ပတိပတ်ႉၼႆႉ ပဵၼ်ၵူၼ်းလဵင်ႉဝူဝ်း ၸဝ်ႈသူႇ မိူၼ်ၵလႃးၵေႃႇလၶႃႉ လူင်ၸဝ်ႈၼုမ်ႇ ၸဝ်ႈဝူဝ်းၼၼ်ႉၼႃႇ။ ႁဝ်းလႆႈၵိၼ်ၼမ်ႉၼူမ်းဝူဝ်း။ ၼႆႉ ပတိပတ်ႉၼႆႉ မၼ်းႁပ်ႉပွႆႇၶၢမ်ႇၸၢမ်ႇၸႃႉၼိပ်ႉပၢၼ်ႇၵတ်းယဵၼ်ၼႆႉ ပရိယတ်ႉၼႆႉ မၼ်းႁပ်ႉၶၢမ်ႇၸၢမ်ႇၸႃႉၼိပ်ႉပၢၼ်ႇၵတ်းယဵၼ်လႆႈၼႆႉ။ ၶႂ်ႈမေႃၵႃႈႁိုဝ်မေႃ မေႃလီၶႂ်ႈမေႃ ပေႃးမႃးဝူၼ်ႉၶိုၼ်းၸွမ်း သြႃႇသမႃးၸဝ်ႈ ဢုဝိသိတ သရႃႇမိူင်းမၢၼ်ႈ ပိတၵတ်ႉသၢမ်ၵွင် ဢူင်သူပ်းမူတ်း မၼ်းၵေႃႈဢမ်ႇတၢႆ ၵေႃႈတေဢမ်ႇႁၢႆႉလႄႈ မိူဝ်းမီးမိူင်းၽီဝႃႈ ပေႃးထုၵ်ႇလႆႈၵေႃႈ တေမိူဝ်းလႆႈၼိပ်ႉပၢၼ်ႇမိူင်းၽီ မၼ်းၵေႃႈဢမ်ႇႁၢႆႉၵေႃႈ တႃႇတေသေလၢႆၼႃႇ ပိတၵတ်ႉသၢမ်ၵွင် ဢူင်သူပ်းမူတ်းၼႆႉ ၸဝ်ႈမႁႃႇၸီႇဢဝ်ၼႆႉၵေႃႈ ပဵၼ်ဢၵမပၼ်ႇတိတလူင်ၵေႃႈ မႃးတူၺ်းလိၵ်ႈမၼ်းၸဝ်ႈၼႆႉ တီႈမၼ်းၵႂႃႇၼႄတြႃးမၵ်ႉတြႃးၽူဝ်ႇလႆႈမၵ်ႉလႆႈၽူဝ်ႇ မီးသေတီႈလၢတ်ႈဢူဝ်ႈ ၵျၢမ်းၼၼ်ႉၵျၢမ်းၼႆႉ ၵျၢမ်းၼၼ်ႉၵျၢမ်းၼႆႉ လိၵ်ႈတြႃးမၵ်ႉတြႃးၽူဝ်ႇၼႆႉ ပဵၼ်ၼႆဝႆႉဢေႃႈ။ တေလႆႈၶဝ်ႈၵႂႃႇ တေႁၼ်ပႅတ်ႈၵေႃႈ ပဵၼ်ၼႆဢေႃႈ ၼႆၵေႃႈ မၼ်းၼႄဝႆႉတီႈတီႈၼႃႇ။ မႃးလႆႈၸူးဢဝ်တၢင်းႁူႉၶဝ် ၼႂ်းၽိုၼ်လိၵ်ႈၵျၢမ်းၵၢမ်ႇ ၶိုၼ်းလႆႈဝႃႈမႃးၼႆၼႆႉ ၼႂ်းၵျၢမ်းၵၢမ်ႇၼႆႉဝႃႈမႃးၼႆၼႆႉ တၢင်းၶဝ်ၼႆႉၼႆႉ ႁဝ်းၵေႃႈ ၵူႈပွၵ်ႈႁဝ်း သမ်ႉႁဵတ်းၼႆ ယိင်ႈပိူၼ်ႈၼႆႉ ၵဝ်ယိင်ႈမႃး မိူဝ်ႈယိင်ႈၵဝ်မႃးၼႆႉ ၼိုင်ႈမၼ်းပီမိူင်းႁိုင်ၵႂႃႇ ၼိုင်ႈမၼ်းၽိတ်းၼမ်ၵႂႃႇ လိၵ်ႈတြႃးၼႆႉၼႃႇ ပီမိူင်းႁိုင်လိၵ်ႈ ၽိတ်းလိၵ်ႈလိၵ်ႈ ပေႃးပီမိူင်းႁိုင်လိၵ်ႈလႄႈ ဢရိယႃႇပေႃႇၼမ်လိၵ်ႈလိၵ်ႈ တေဢမ်ႇၽိတ်း၊ ပေႃးပီမိူင်းႁိုင်လိၵ်ႈလိၵ်ႈ ၶႃႈ ဢရိယႃႇပေႃႇၵေႇလိၵ်ႈလိၵ်ႈၵေႃႈၼေႃႈ။ ၼိုင်ႈႁိုင်ၼိုင်ႈၵေႇ ၼိုင်ႈႁိုင်ၼိုင်ႈၵေႇၼႃႇ။ မိူဝ်ႈသႃႇသၼႃႇၶမ်းထႃးပဵၼ်ယဝ်ႉ 200-300 ပီ ဢရိယႃႇတဵမ်ပီႈ ယႂ်ႇမိူင်းသီႇႁူဝ်ႇမိူင်းမၢၼ်ႈၼႆႉ ပေႃးႁဵင်ပၢႆမႃးလႄႈ ၵေႇၵႂႃႇယဝ်ႉၼႆႉ ပေႃး 2-3 ႁဵင်မႃးလႄႈၼႆႉ ၶၢဝ်ႇမၼ်းၶႂ်ႈယိၼ်းၼႆႉ ၼႆႉၼႃႇ။ ပေႃးဝႃႈမၼ်းမီးဢၼ်ၼႆႉ မၼ်းတေၽိတ်းတိၵ်းတိၵ်းၵေႃႈ ပေႃးဢရိယႃႇၶဝ်မီးဢၼ်ၼႆႉ ႁဝ်းတႅမ်ႈဝႆႉၼႃႇ မၼ်းၸႂ်ႈဝႃႈၸႂ်ႈလူင်ၵၼ်ၼႃႇ။ ပေႃးႁဝ်းဝူၼ်ႉၽိတ်းၵေႃႈ ႁဝ်းႁၼ်ၽိတ်း၊ ပေႃးဝူၼ်ႉမႅၼ်ႈၵေႃႈ ႁဝ်းႁၼ်မႅၼ်ႈ၊ ပေႃးႁၼ်မႅၼ်ႈၵေႃႈ ႁဝ်းတေလႆႈႁဵတ်းမႅၼ်ႈ၊ ပေႃးႁဵတ်းမႅၼ်ႈၵေႃႈ ႁဝ်းတေလႆႈမႃးတြႃးဢၼ်မၢၼ်ႇမႅၼ်ႈ၊ ၼႂ်းတြႃးဢၼ်မၢၼ်ႇမႅၼ်ႈၵေႃႈ ႁဝ်းတေပဵၼ်ဢၼ်မၢၼ်ႇ ပုၵ်ႉၵူဝ်ႇဢၼ်မၢၼ်ႇမႅၼ်ႈ၊ ပေႃးပဵၼ်ပုၵ်ႉၵူဝ်ႇဢၼ်မၢၼ်ႇမႅၼ်ႈယဝ်ႉၼႆၵေႃႈ တၼ်းႁဝ်းလၢတ်ႈႁဝ်းႁေႃး ၶႂ်ႈလၢတ်ႈသင်လၢတ်ႈ ၶႂ်ႈႁေႃးသင်ႁေႃး တိုၵ်ႉမၢၼ်ႇမႅၼ်ႈၽိတ်းၼႆ။ ၵူႈပွၵ်ႈၵေႃႈ ႁဝ်းလပ်းႁူလပ်းတႃလႄႈ ႁေႃး ၵႆႉၼႃႇ ၼႆ ၵျွင်းလွႆသႅင်ၼႃႇ ပၼႃႇပရိသၢတ်ႈ ႁေႃးဝၼ်းဝၼ်း ၵူႈဝၼ်း ၵူႈဝၼ်းၼႆ လပ်းတႃႁေႁေႃး ဢၵျွင်းဢၼ်ၼိပ်ႉပၢၼ်ႇမီးၵႃႈလႂ် တေၵႂႃႇတၢင်းၸိူင်ႉလႂ် ၽႂ်တေဢွၼ်ၵႂႃႇ ၵႂႃႇႁဵတ်းႁိုဝ် ပေႃးၽႅဝ် ပေႃးႁၼ်ပဵၼ်ႁိုဝ် ၼႆၵေႃႈဢမ်ႇႁူႉ။ ၶိင်းဢေႃးတႃႉ ဝၢင်းၵႂႃႇ ၺႃးတြႃးၼိပ်ႉပၢၼ်ႇၼႆႉ ႁဝ်းၵေႃႈဢမ်ႇႁူႉၸၵ်း မႃးလၢတ်ႈၼႆႉ ႁဝ်းဢုသႃႇထႅင်ႈဢႃႈၼႆႉ ၶၼ်ၼင်ႇၼႆၼႆႉ မိူဝ်ႈၼိုင်ႈၶႃႈ ၽၢႆႇၼၼ်ႉ ၶႅင်ဢွင်ႇၶႃႈ ပဵၼ်ၶုၼ်ၵတ်းလၢင်ႉၵႂႃႇ မူတ်းယဝ်ႉလီယဝ်ႉ ၼႆႉ ပဵၼ်ၼႆႉ ၸႃႉလီၼႃႇႁႃႉ ၵျေႃႇၼႃႇႁႃႉ ၼႆႉ လီယဝ်ႉလူးၼႆႉ ဢၵျွင်းမၼ်းလႆႈတြႃးႁဝ်းႁူႉ ၽိူဝ်ႇမႃးတၢႆလႄႈ ဢေႃႈ ၶိင်းဢေႃးတႃႉလႆႈတြႃးၼႆႉ ၼႆႉ ၼႆႉ ႁူႉဝႃႈ မိူဝ်ႈၶိင်းဢေႃးတႃႉတၢႆၼၼ်ႉၼႃႇ ၼႆႉ ၶိင်းဢေႃးတႃႉလႆႈပဵၼ်သေႃးတႃႇပၼ်ႇယဝ်ႉ ၼႆႉ ဝႃႈဝႃႈလႄႈၼႃႇ မၼ်းပဵၼ်ၸိူင်ႉၼႆၼႆႉ မၼ်းႁူႉမိူၼ်ၵၼ် တႃတၼ်ၸုင်တႃမွတ်ႇၼႆႉ ၽီၵူၼ်းသတ်ႉတဝႃႇ ယူႇတႂ်ႈဢဝိၸ်ႉၸႃႇ ဢေႇတၼႃႇသွင်တူဝ် ၵူမ်ႈႁူဝ်တုင်းဢမ်ႇလွတ်ႈ ႁွတ်ႈၵႂႃႇတီႈပုင်ႇလႂ် ၽႂ်ၵေႃႈယဝ်ႉၸပ်းၸွမ်း ၶုမ်ၼွမ်းႁူဝ်သၢၵ်ႈၶွၼ်ႇ ၼၵ်းလွၼ်ႇပူၼ်ႉလိူဝ်ႁႅင်း ၵႃႈမၼ်းလႅင်းဝႃႈမူၼ်ႈ တုၵ်ႉၶဝ်ႈသၢင်ႇထူၼ်ႈၸႂ်ၶေႃး ၵူၼ်းႁိူင်းဢိၵ်ႇၵိုၵ်းလေႃး ၼၢႆးၶဝ်လႄႈမုၼ်ၸဝ်ႈ မိူၼ်ၼင်ႇမႄႈမႅင်းမဝ်ဢၼ်ၽႆး ၽူႈမိၼ်ဝႆႉႁုပ်ႈသႂ်ႇ တူဝ်ၽႂ်ၼွၼ်းမၢၵ်ႇၽိတ်ႉ ထႅင်ႈတၢင်းႁဵတ်းဝႃႈဝၢၼ် ၶဝ်ႈမၼ်းပၢၼ်ယူႇသင်ႇ လိမ်းၸီႇၼမ်ႉၸဵမ်ဝၢၼ်မၢၵ်ႇၽူဝ်ႇ ၵဵဝ်ႇတင်းလူႇၵၢၼ်ၽိတ်း ၸတိၸႂ်ၵႃႇမႃႇ သိၵ်ႉၶႃႇပၺ်ႇၺႃႇႁၢၼ်း ႁပ်ႉၶွင်တၢၼ်းပိူၼ်ႈလူႇ ႁေႃးပၼ်ပိူၼ်ႈႁႂ်ႈမၢၵ်ႇၽူဝ်ႇ တူဝ်ၵဝ်ႇတႄႉဢမ်ႇႁၼ် တႃတၼ်ၸုင်တႃမွတ်ႇ ပႃးဝႆႉၸွတ်ႇတူၵ်းလူၵ်ႈၼႆႉ ႁဵတ်းဝႆႉၼၼ်ႉ မိူဝ်ႈတြႃးႁူဝ်ၼႆႉ လႆႈတြႃးၵေႃႈ မၼ်းႁႅင်းမႃး မႃးႁႅင်းမႃး ႁဵတ်းဢွၵ်ႇတြႃးႁူဝ်ၼႆႉ ၵေႃႈဢမ်ႇလႆႈၵွၼ်ႇၼႃႇ။ မႃးႁဵတ်းၼႆႉ မႃးဝူၼ်ႉတူၺ်းႁိုဝ် တႃတၼ်ၸုင်တႃမွတ်ႇ ပဵၼ်ၵဝ်ႇလူင်ၼႃႇၼႆႉ ၸၢင်ႈၸၢင်ႈမႃး ပိူၼ်ႈပဵၼ်ၸဝ်ႈၵဝ်ႇၼႃႇ မိူဝ်ႈၼႆႉ ၵဝ်လႆႈႁဵတ်းသေ ၵေႃႈတႃၵေႃႈလႅင်း ၵေႃႈဢမ်ႇႁေႃးတြႃးလႆႈၼႆႉ ထၢင်ႇဝႃႈ တႃၸဝ်ႈၵဝ်ႇလႅင်းလႄႈ ၸိုဝ်ႈဝႃႈ ပရိယႃႇရၼ်ႇမေႃ ဢႅပ်ႉဢႅပ်ႉဢီႈ ပၼ်ၼႆႉ ၼမ်ႉၵတ်ႉတၢင်းၶၼ် မုၼ်ၸဝ်ႈတႆးမိူင်းတႆးႁဝ်းလႄႈၼႆႉ ၵမ်ႈပဵင်းၼၢႆးၶၢဝ်မိူင်းမၢၼ်ႈၼႃႇ ဢၼ်ပဵင်းလႆႈ ၼၢႆးၶၢဝ်မိူင်းမၢၼ်ႈ တီႈပီႇတႃႇၵတ်ႉတၼပႃႇရၵူႇလူင်ၼႆႉ ၼၢႆးၶၢဝ်မိူင်းမၢၼ်ႈလႄႈ ဢွၵ်ႇမူတ်းလၢႆ ၼၢႆးၶၢဝ်လူဢၢၼ်ႇ ပေႃးၼႂ်းၵၢပ်ႈပၢၼ်ႁဝ်းၼႆႉ ဢွၵ်ႇ 14 ၽႃႈ ၼၢႆးၶၢဝ် ၸိူဝ်းၵႃႈသၢမ်ၶွင် ဢွၵ်ႇၸူးလႆႈဢႃႈ။ ၵူၼ်းၸၢႆးၼႆႉၵေႃႈ မီးၸဝ်ႈဝိၸိတသရပႃးလဵဝ်ဝႆႉ ၼၢႆးၶၢဝ်ၼႆႉ မီး 10 ပၢႆဢႃႈၼႃႈ။ ၼမ်ႉၵတ်ႉႁဝ်းၼႆႉ မၼ်းၶိုၼ်းလႆႈၼၢႆးၶၢဝ်မိူင်းမၢၼ်ႈၼၼ်ႉၼႃႇၼႃႈ။ ၵိုင်ႇတၢင်းႁဝ်းဝႆႉ ၼၢင်းဝိသႃႇၶႃႇ ၼေႃႈ ၼမ်ႉၵတ်ႉႁဝ်း ၶိုၼ်းၼၢႆးၶၢဝ်မိူင်းမၢၼ်ႈ ၸဝ်ႈသႅင်ၶၢင်ႈလၢတ်ႈၵေႃႈ ဝႆႉၼၢင်းဝိသႃႇၶႃႇ ႁၼ်ဢဝ်လီ ၸဝ်ႈသႅင်ၶၢင်ႈလၢတ်ႈ မၼ်းတႅမ်ႈ သတိပထၢၼ်ႇသီႇပႃး မၼ်းတူၵ်းလၢၵ်ႈဝႆႉသေဢိတ်း ၶဝ်လၵ်း ၶဝ်လၢႆႉဢိတ်း တႅမ်ႈပႃး သတိပထၢၼ်ႇသီႇပႃးၼၼ်ႉၼႃႇ။ ၶဝ်ၵေႃႈ ၶဝ်တႅမ်ႈဝႃႈ သင်ႇၶရၢတ်ႈဢေႃႈ။ သင်ႇၶရၢတ်ႈ။ တႅမ်ႈပပ်ႉဝႆႉ။ မုၼ်ၸဝ်ႈထႆးမိူင်းတႆးၼႆႉ ၸီႉလိုဝ်းလင်ၼႃႇၼႆႉ မီး 74 လူင်ပွင်လၢႆလၢႆ။ တီႈၼင်ႇ 74 ၼႆႉ ဢၼ်မႃးတူၺ်းလိၵ်ႈၶဝ် ဢၼ်ႁၼ်တြႃး ဢၼ်ႁၼ်တြႃးၼႆႉ မီးလူင်ပွင်ၸၢႆး လူင်ပွင်မၼ်းၼႆႉ လူင်ပွင်ၸၢႆးဝႃႈ ပေႃးဝႃႈႁဝ်းၼင်ႈ ၼင်ႈယဝ်ႉ ႁဝ်းတူၺ်းလူမ်းၶဝ်ႈလူမ်းဢွၵ်ႇ လူမ်းၶဝ်ၼၼ်ႉ လဵၵ်ႉၵႂႃႇ လဵၵ်ႉၵႂႃႇ တီႈလူမ်း တီႈလူမ်းထူၺ်ႇၼၼ်ႉ မီးၵဵၼ်ႇၼႃႇယဝ်ႉၼႆ။ ႁဝ်းဝၢင်းပႅတ်ႈသေ ႁဝ်းဝူၼ်ႉဢၼတ်ႉတသၽေႃးၼႃႇၼႆ ဝႃႈၼၼ်ၼႆႉ တီႈၶဝ်ၵႂႃႇဢၼတ်ႉတၼႃႇ ပရမတ်ႉၼၼ်ႉၵေႃႈၼႃႇ။ လူင်ပူႇမၼ်းၼႆႉ ထၢမ်ဝႃႈ တြႃးၼႆႉ မိူၼ်ၼင်ႇၵူၼ်းယၢပ်ႇတူၵ်းမႆႉဝႆႉ ၼႆဝႃႈ။ ပေႃးၶုၼ်ႁေႃလိုမ်းတူဝ်လူင်ၵႂႃႇ ႁူႉတူဝ်ဢွၵ်ႇမႃးၶိုၼ်းၼႆ ပဵၼ်ၵေႃႉမႂ်ႇယဝ်ႉ ၼႆဝႃႈ။ ဢၼ်ၼႆႉ မၼ်းမီး မၼ်းမီးၶႃသွင်ၵေႃႉၼႆၵေႃႈၼႃႇ လႆႈႁၼ်ႁူႉႁေႃးၺႃး။ ၸႂ်ႈၶဝ်ဝႃႈ ယၢင်ႇပရိယတ်ႉတင်းပฏิပတ်ႉၼႆႉ မၼ်းမိူၼ်ၽႃႇမိုဝ်း တင်းဢုင်ႇမိုဝ်းၼႆႉ မၼ်းလူဝ်ႇၵႂႃႇၸွမ်းၵၼ်ၼႆၶႃႈ ဝႃႈၸိူင်ႉၼႆၶႃႈ။ ယိၼ်းလီၼႃႇ။ ပရိယတ်ႉလႄႈ ပฏิပတ်ႉၼႆႉ မၼ်းမိူၼ်လင်ၽႃႇမိုဝ်းလႄႈ လင်မိုဝ်းၼႆႉၶႃႈဝႃႈ။ မၼ်းလူဝ်ႇၵႂႃႇၸွမ်းၵၼ်ၼႆႉၶႃႈဝႃႈ။ မၼ်းလူဝ်ႇၵႂႃႇ ၵႂႃႇလင်တေႃႇၵၼ်ၼေႃႈ။ မၼ်းၶဝ်ႈၸူးၵၼ် မၼ်းၶဝ်ႈၵၼ် မၼ်းၸႂ်ႈလႄႈ မၼ်းၸပ်းၵၼ်ၼႆ မၼ်းလူဝ်ႇ ပေႃးပဵၼ်ဢၼ်ၼႆႉ ပဵၼ်ဢၼ်ၼႆႉ ပေႃးပဵၼ်ဢၼ်ၼႆႉ ပဵၼ်ဢၼ်ၼႆႉ ထၢင်ႇဝႃႈပဵၼ်ဢၼ်လဵဝ်ၵၼ် မၼ်းၸႂ်ႈလူးၼႆႉ။ ပရိယတ်ႉၵေႃႈ ပရိယတ်ႉၵေႃႈ ပရိယတ်ႉၼႆႉ မၼ်းၵဵဝ်ႇၵပ်းလူၺ်ႈလေႃးၵီႇလၢႆလၢႆဢႃႈၼႃႇ၊ မၼ်းၵဵဝ်ႇၵပ်းလူၺ်ႈမၵ်ႉၽူဝ်ႇသင်ဝႆႉ။ ပရိယတ်ႉတင်းမူတ်းၼႆႉၼႃႇ ၸဝ်ႈၽြႃးပဵၼ်ၸဝ်ႈၽြႃးၽိတမႃႇၼႆႉၵေႃႈ ၵဵဝ်ႇၵပ်းလူၺ်ႈပဵၼ်လေႃးၵီႇလႄႈ ၶွင်ပိၺ်ႇၺႃႇမူတ်းဢိူဝ်ႈ။ မၼ်းပဵၼ်ဝေႃးႁႃႇရသဵင်ႈသဵင်ႈလႄႈၼႃႇ။ မၼ်းၼၼ်ႉၼႆႉ ၸိတ်ႉ ရုပ်ႈ ၼိပ်ႉပၢၼ်ႇၼႆႉၵေႃႈ ပဵၼ်ဝေႃးႁႃႇရၼႆႉ ပဵၼ်ပိၺ်ႇၺႃႇဢိူဝ်ႈ။ ပရမတ်ႉၼႆႉၵေႃႈ မၼ်း ပရမတ်ႉၼႆႉ ဝေႃးႁႃႇရၼႆႉ ဢဝ်ပႅတ်ႈသဵင်ႈသဵင်ႈဢိူဝ်ႈ။ ၼႆႉ ဢဝ်ဝႃႈ ၸၢင်ႈႁႂ်ႈၸဵပ်း ၸဵပ်း မၼ်းၵေႃႈ ဢမ်ႇၸၢင်ႈလႆႈၼႆ ၸဵပ်းမၼ်းၼေႃႈ။ ပေႃးၸဵပ်းမၼ်း ပဵၼ်ဝိၸႃႇမၼပိၺ်ႇၺႃႇပႆယူႇလူး ၸဵပ်း။ ၵဝ်ၼႃႇ သမ်ႉပဵၼ် ဢဝိၸႃႇမၼပိၺ်ႇၺႃႇလူး။ ၵဝ်ၸဵပ်းၼႆႉ တြႃးသွင်တူဝ် ၵဝ်ၼႆႉ ပဵၼ်ဝိၸႃႇမၼ ၵဝ်ၼႆႉ ပဵၼ်ဢဝိၸႃႇမၼပိၺ်ႇၺႃႇ။ ၵဝ်ၸဵပ်းဢၼ်ၼၼ်ႉ သမ်ႉပဵၼ်ႁႅင်းဢၼ်ၼႆႉ ဝိၸႃႇမၼပိၺ်ႇၺႃႇ ပဵၼ်ၶႃႈ ပဵၼ်ပိၺ်ႇၺႃႇ ပဵၼ်တင်းသွင်တူဝ်ၼႃႇ ဢဝ်ပဵၼ်တင်းသွင်တူဝ် ဢဝ်ပဵၼ်တင်းသွင်တူဝ်လႆႈ။ ပေႃးဢဝ်ပဵၼ်တင်းသွင်တူဝ် မၼ်းတိုၵ်ႉၶဝ်ႈလႆႈ ၼိပ်ႉပၢၼ်ႇၼၼ်ႉ မၼ်းပႃးလႆႈ။ ပရိယတ်ႉ ပရိယတ်ႉၼႆႉ ၵႃႈၶႂ်ႈမေႃ ပရိယတ်ႉမၼ်းပဵၼ်သဵၼ်ႈတၢင်းၼၼ်ႉ ၶႃႈ။ မေႃၵႃႈႁိုဝ်မေႃ ပေႃးဝႃႈမႆႈသွၼ် ပေႃးဝႃႈမႆႈၵျႃႉတြႃးၼႆလႄႈ ႁႃးသွၼ်မႃး ၸႂ်ႈႁူႉ ဢၽိထမ်ႇမႃႇ ႁႃးၵျႃႉမႃးၼႃႇ ႁႃးသွၼ်မႃးၼႆႉၼႃႇ ဢၽိထမ်ႇမႃႇ ဝိၽင်ႇ သမတႃႇ ၼႆႉ ထႃႇတုၵႃႇထႃႇ ယႃႇမႆႈပထၢၼ်ႇၼႆႉ ႁႃးယဝ်ႉ ၼႆႉ ပရမၢတ်ႈလၢႆလၢႆၼႆႉ မၼ်းၶဝ်ႈ ပေႃးပႆႇၵျၢင်ႉမၼ်းၼႆႉ တီႈမၼ်း မၼ်းၶဝ်ႈ ၽႂ်ၵေႃႈယႃႇႁဵတ်းဢႃႈ မၼ်းၵေႃႈၶဝ်ႈတြႃးလူင် ယႃႇပေထၢင်ႇၽိတ်းမၼ်းၼႃႇ ၼႆၼႃႇ။ ႁႃးသွၼ်ၵႄႈၵႄႈ ၸႂ်ႈၼႃႇ ပေႃးႁႃးထမ်ႇမၸရိယၼႆႉ ႁႃးၵမ်ႉၵျွၵ်ႉဝႆႉ ထမ်ႇမၸရိယၼႆႉ ထမ်ႇမၸရိယ ပိူၼ်ႈသွၼ်သၢမ်ၵျၢမ်းဝႆႉၼႃႇ။ ႁႃးသွၼ်ဢၽိထမ်ႇမႃႇ ႁႃၵျၢမ်းလူး ဝိၽင်ႇ ထမ်ႇမတႃႇ ၼႆႉ ထႃႇတုၵႃႇထႃႇ ယႃႇမႆႈပထၢၼ်ႇ ႁႃးယဝ်ႉ ၵႄႈၸႂ်ၼႆႉၼႃႇ။ မၼ်းၼႆႉ ၵူဝ်ပိူၼ်ႈ ၵူဝ်ပိူၼ်ႈ သိမ်းၵေႃႉၵႆႉၼွၵ်ႈၼႃႇ ႁႃးၵမ်ႉၵူဝ်မၼ်းလူး။ ႁႂ်ႈထၢင်ႇၵူဝ် သိမ်းၵေႃႉၵႆႉၼွၵ်ႈ ဢွင်ႇသၢမ်ၵျၢမ်းၼႆႉ ထမ်ႇမၸရိယ မၼ်းဢွင်ႇသၢမ်ၵျၢမ်းဝႆႉၼႃႇ မၼ်းဢွင်ႇသုတ်ႉသၢမ် ဝိၼိသွင်ၵျၢမ်းၼႆႉ ဢၽိထမ်ႇမႃႇၵျၢမ်း ဢဝ်တုသုတ်ႉတၼ်ႇၵျၢမ်းဝႆႉၼႃႇၼႃႇ။ မၼ်းသွၼ်လူင် ႁႂ်ႈမၼ်းဢွင်ႇဢၽိထမ်ႇမႃႇႁႃႈၵျၢမ်းၼႃႇ ၵူဝ်ဢွင်ႇ ပေႃးၸိုင် ၸိုင် ၸိုင် မႃးၸိုင် ၵေႃႉၵႆႉၼွၵ်ႈ သဵင်ယဵၼ်ၼႆႉ မၼ်းလႆႈၼႃႇ မၼ်းလႆႈၵၼ်ၼေႃႈ မၼ်းမိူၼ်ၵၼ်ၼေႃႈ။ ၶဝ်ႁၢမ်ႈသွၼ်ၵႂႃႇ ၸွမ်းတၢင်းသဵၼ်ႈတၢင်း သီႇ ႁၢမ်ႈၵႂႃႇတၢင်းလတ်းၼႃႇ ႁဝ်းၽႅဝ်တၢင်းၶဝ်လူး တၢင်းလတ်းၼႆႉ ၽႅဝ်တၢင်းဢႃႈ။ ၼႆႉ မိူဝ်ႈၼႆႉ ႁဝ်းၵႂႃႇ ႁဝ်းလႆႈၵႂႃႇ ၵူၼ်းထႅပ်ႈ ႁဝ်းၵႂႃႇ ၼႂ်းႁိူဝ်းမိၼ် ၼၼ်ႉၵႂႃႇ ၼႂ်းႁိူဝ်းလိၼ် လူတ်ႉလိၼ်ၼႆႉၵႂႃႇ တၢင်းလူတ်ႉလိၼ်ၼႆႉၵႂႃႇ ႁိူဝ်းမိၼ် တၢင်းလတ်းသေသေ လူး မၼ်းမီးတီႈၵူၼ်းလဵဝ် ၵႂႃႇတၢင်းလတ်း တၢင်းလတ်းၼႆႉ ပဵၼ်တၢင်းႁိူဝ်းမိၼ်ၼႆႉ တၢင်းၽွင်ႇၸၵျႃႇ တၢင်းမၵ်ႉၵၢင်ႇဢၼ်ၼႃႇ မၵ်ႉၵၢင်ႇၼႆႉ တၢင်းလတ်းၼႆႉ ၸိုဝ်ႈမၼ်း သိုဝ်ႉဢၼ်ဝႃႈၼၼ်ႉ မၼ်းသိုဝ်ႉမႃး ပရိပတ်ႉ ၵႂႃႇတၢင်းသဵၼ်ႈသိုဝ်ႉၼႆႉ သိုဝ်ႉဢၼ်ဝႃႈၼၼ်ႉ မၼ်းလတ်း မၼ်းမီးမိူင်းၽီ မိူင်းသၢင် မိူင်းၵူၼ်း။ ပေႃးတၢင်းသဵၼ်ႈၵူၼ်းပႆၼႆႉ ၵမ်းမီးၵဵင်းလၢဝ် ၵမ်းမီးတႅင်ႇ ၵမ်းမီးမႃးလႆး ၵမ်းမီးလႄးမႄးၼႆႉ မၼ်းမီးတီႈၼႆႈတီႈၼႆႈ မၼ်းၵူတ်ႉၵႂႃႇတီႈၼႆႈတီႈၼႆႈ တၢင်းဢမ်ႇသိုဝ်ႈၼႆႉၼႃႇ ၸႂ်ႈဝႃႈ မၸ်ႉၸျိမပတိပတႃႇ ၵႂႃႇတၢင်းသဵၼ်ႈသိုဝ်ႈ သဵၼ်ႈသိုဝ်ႈၽြႃးၸဝ်ႈၼႆႉ မၼ်းသဵၼ်ႈသိုဝ်ႈၼႆႉ မိူၼ်ႁိူဝ်းမိၼ်ၵႂႃႇၼၼ်ႉၼႃႇ မၼ်းၵေႃႈပဵၼ်သၽေႃးတြႃးၽွင်ႇမိၼ်ဢၼ်ၼိုင်ႈၼႃႇ။ သၽေႃးတြႃးၽွင်ႇမိၼ်ၼႃႇ ပေႃးထိပၵ်ႉၶိယၼႆႉ မိူၼ်ႁိူဝ်းမိၼ် မၼ်းပဵၼ်ပိၵ်ႇငမ်းလဵဝ်လူး။ ႁိူဝ်းမိၼ်တင်းတူဝ်ၼႆႉ မၼ်းဢၼ်ၵႂႃႇၼၼ်ႉ မီးပိၵ်ႇ ႁႅင်းမီးပိၵ်ႇၼၼ်ႉၵူၺ်း။ ဢၼ်ၼၼ်ႉမီးၵၢင်ၼႂ်းၵၢင်ႁၢဝ်ၼၼ်ႉၼႃႇ။ ၵွပ်ႈဝႃႈ ၸၢၵ်ႈၼၼ်ႉၵေႃႈ မၼ်းၸၼ်ၵႂႃႇလၢႆလၢႆဝႆႉ မၼ်းၸႃႉတေဢဝ်ၵႂႃႇၼႂ်းၵၢင်ႁၢဝ်ဝႆႉ မၼ်းဢဝ်ၵႂႃႇလႆႈ။ ပၼ်ႇၵႃႈလိၼ်ၵေႃႈ ပၼ်ႇဝိုဝ်ႈဝိုဝ်ႈဝႆႉ မီးပိၵ်ႇၵေႃႈ ဢဝ်ၵႂႃႇၼႂ်းၵၢင်ႁၢဝ်ၼၼ်ႉ။ ၵမ်းၼႆႉ ပတိပတ်ႉၶိယၼႆႉ မၼ်းပဵၼ်ပိၵ်ႇ မိူၼ်ႁိူဝ်းမိၼ် မၼ်းပဵၼ်ပိၵ်ႇၵမ်းလဵဝ်ၼၼ်ႉၼႃႇ။ တႃႇတေဢဝ်ၵႂႃႇၼိပ်ႉပၢၼ်ႇၼႆႉ မၼ်းဢဝ်ၵႂႃႇလႆႈၼၼ်ႉၼႃႇ။ ပိၺ်ႇၺႃႇႁႃႈတူဝ်၊ ဝီႇရိယၵဝ်ႈတူဝ်၊ သတိပႅတ်ႇတူဝ်၊ သမႃႇထိသီႇတူဝ်၊ သတ်ႉထႃႇသွင်တူဝ်။ ၶဝ်ႁဵတ်းၼႆ ပေႃးၶဝ်မႃးႁူမ်ႈလေႃးႁွမ်းၽွမ်ႉၵၼ် ပဵၼ်ဢၼ်လဵဝ်ၼၼ်ႉၼႆ မိူၼ်ပိၵ်ႇၶိူင်ႈမိၼ်ၼၼ်ႉၼႃႇ။ မၸ်ႉၸျိမပတိပတႃႇ တၢင်းသဵၼ်ႈသိုဝ်ႈၼႆႉ မၼ်းၼႆႉ ၵႃႈႁိုဝ် မၼ်းသဵၼ်ႈသိုဝ်ႈ မၼ်းမႄးၵႃႈလႂ်ၵႂႃႇလႄႈၼႃႇ။ ပရိယတ်ႉ ဢၼ်မုၼ်ၸၢင်းဝႃႈၼႆႉ တေပဵၼ်ပရိယတ်ႉ ဢၼ်တေမႃးႁဵတ်းပတိပတ်ႉၼႆႉၵူၺ်းႁႃႉၼႃႇ။ သွၼ်ထွမ်ႇထၢမ် ဝူၼ်ႉၼႆႉၵူၺ်းၼႃႇ ပရိယတ်ႉ။ ဢဝ်မၼ်းႁၼ်ၼေႃႈ။ ဢမ်ႇႁၼ်။ ၵူၺ်း လူဝ်ႇလႆႈႁူႉႁႃႉၼေႃႈ။ မၼ်းပဵၼ်ႁဵတ်ႇမၼ်းၼႃႇ။ ပဵၼ်ႁဵတ်ႇ ပဵၼ်ႁဵတ်ႇပတိပတ်ႉၼႃႇ။ လူဝ်ႇလႆႈႁူႉၸႂ်ႁႃႉ။ ပဵၼ်ႁဵတ်ႇပတိပတ်ႉ ပေႃးဝႃႈမၼ်းမီးႁဵတ်ႇၼႆၵေႃႈ ပတိပတ်ႉမၼ်းယၢင်ႈသင်ၸၢင်ႈၼႃႇ။ သွၼ် ထွမ်ႇ ထၢမ် ဝူၼ်ႉ။ ဝူၼ်ႉၼႆႉ မီးသွင်ဝူၼ်ႉၼေႃႈ၊ ပတိပတ်ႉဝူၼ်ႉ ပရိယတ်ႉဝူၼ်ႉ မီးယူႇ။ ဝူၼ်ႉဢၼ်ဝႃႈၼႆႉ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉ ၸႂ်ႈဢမ်ႇၸႂ်ႈ။ ၼႆႉ မၼ်းဝူၼ်ႉၼႆႉ ဝူၼ်ႉၼႆႉ ပရိယတ်ႉၼႃႇ။ ၸိူင်ႉၼၼ် မႃးယႃႉယႃႉ ဝူၼ်ႉပရိယတ်ႉဢေႃႈ။ ၽြႃးၸဝ်ႈဝႃႈ တုၵ်ႉၶသဵတ်ႈၸႃႇၼႆႉ ၸိူဝ်းႁူဝ်တေႃႇပႃႇတီႇၼႆႉ မီးတုၵ်ႉၶဝႆႉ ၸႂ်ႈဢမ်ႇၸႂ်ႈၼႆ ၶိုၼ်းဝူၼ်ႉၼႆၼႃႇ။ ပေႃးဝူၼ်ႉၼႆ ၸႂ်တႄႉၼႆ ၼႆၵေႃႈ ဢၼ်ၵႂႃႇမႃး မၼ်းမႃးဝူၼ်ႉၶႃႈၼႆႉ ဢၼ်ဝူၼ်ႉသင် ထႅင်ႈသမႆႇဝိတႅတ်ႈၼႆႉၼႃႇ ပဵၼ်ဝိသႃႇသင်ႇၵပၼႃႇၼႃႇ သမႃႇသင်ႇၵပၼႃႇ ဢၼ်ဝူၼ်ႉဝႃႈ မၼ်းပဵၼ်ဢၼတ်ႉတၼၼ်ႉ မၼ်းမီးသၢမ် ၸိၼ်ႇတႃႇမယၺၢၼ်ႇၼႆႉ မၼ်းဝူၼ်ႉပဵၼ်ဢၼတ်ႉတ မၼ်းဝူၼ်ႉၸႂ်ႈဢမ်ႇၸႂ်ႈ ၽြႃးၸဝ်ႈႁေႃးဝႆႉၼႆႉ ဝူၼ်ႉၸႂ်ႈ ႁၼ်ၸႂ်ႈ လႆႈၸႂ်ႈ ႁဵတ်းၸႂ်ႈ ပဵၼ်ၸႂ်ႈ လႆႈၸႂ်ႈ ပဵၼ်ၸႂ်ႈၼေႃႈ ၼၼ်ႉလၢတ်ႈၼႄမႃးၼၼ်ႉၼႆႉ မၼ်းဢဝ်ၸိၼ်ႇတႃႇမယၺၢၼ်ႇလၢတ်ႈၼႃႇ။ ပေႃးပၢႆးဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ ပၢႆးႁၼ်ႁၢမ်ႇမၢၼ်ႇမႅၼ်ႈ မၼ်းလၢတ်ႈၼႄသၽေႃး ၸိၼ်ႇတႃႇမယၺၢၼ်ႇၼႃႇၼႃႇ။ ၸိၼ်ႇတႃႇမယၺၢၼ်ႇၼႆႉ သမႃႇသင်ႇၵပၵေႃႈ မီးၼႂ်းၸိၼ်ႇတႃႇမယၺၢၼ်ႇၶိုင်ႈၼိုင်ႈ၊ မီးၼႂ်းလေႃးၵီႇ မီးၼႂ်းလေႃးၵီႇၶိုင်ႈၼိုင်ႈ၊ မီးၼႂ်းပရိယတ်ႉၶိုင်ႈၼိုင်ႈ၊ မီးၼႂ်းပတိပတ်ႉၶိုင်ႈၼိုင်ႈၼႃႇ မၼ်းၼႆႉ မီးၼႂ်းၵၢၼ်သွင်ဢၼ်။ ပေႃးၸႂ်ႈၸိၼ်ႇတႃႇမယၺၢၼ်ႇၼႃႇ မီးၵၢၼ်ပရိယတ်ႉၵေႃႈ ပတိပတ်ႉမၼ်းႁဵတ်း၊ သမႃႇသင်ႇၵပၼႆႉ ပတိပတ်ႉၵေႃႈႁဵတ်း ပရိယတ်ႉၵေႃႈ ပႃးမၼ်း ပႃးမၼ်းယူႇ ပႃးမၼ်းႁႅင်းၼႃႇ မၼ်းယူႇၼႂ်းဝေႃးႁႃရၼႆႉ ဢၼ်မၼ်းယူႇၼႂ်းဝေႃးႁႃရၼၼ်ႉ မၼ်းပဵၼ်ပရိယတ်ႉလူၺ်ႈၼႃႇ။ ဢၼ်မၼ်းဝူၼ်ႉၼႆႉ ဢၼတ်ႉတ ၸႂ်ႈၶွင်ၵဝ် မၼ်းပဵၼ်ပရမတ်ႉၼႃႇ မၼ်းပဵၼ်ဢၼတ်ႉတၼႆႉ မၼ်းပဵၼ်ပရမတ်ႉၼႃႇ မၼ်းယူႇၼႂ်းသွင်ဢၼ်ၼႃႇ။ ဢေႃႈ ဢၼတ်ႉတ ၸႂ်ႈၶွင်ၵဝ်လူင်ၼႆႉ ၼႃႇ ဢၼ်ဝူၼ်ႉဢၼတ်ႉတၼၼ်ႉ ၼၼ်ႉပဵၼ်ပရမတ်ႉ ဢၼ်ဝူၼ်ႉၼွၵ်ႈ ဢၼ်ဝူၼ်ႉၸဵပ်းၸဵပ်း ၵိူတ်ႇၶိုၼ်ႈမႃးၼၼ်ႉ သမ်ႉပဵၼ်ပရိယတ်ႉ ႁဵတ်းၼႆၼႃႇ။ ၶႃၵဝ်ၸဵပ်း ဢေႃႈ ၶႃမီး ဢေႃႈ မီးၸဵပ်းဝႆႉၼႆၼႆႉ ဝူၼ်ႉၼႆၼႃႇ ၶႃဝူၼ်ႉမိူၼ်ၵၼ်ၼႃႇ။ ဝူၼ်ႉၼႆႉ မၼ်းမီးလၢႆမိူဝ်ႈ ဝိတႅတ်ႈဝူၼ်ႉ ဝိၸႃႇရဝူၼ်ႉၼႆႉ သမထၼဝူၼ်ႉ ပရိၸႅင်ႇၶဝူၼ်ႉၼႃႇ ၸိၼ်ႇတႃႇမယၺၢၼ်ႇဝူၼ်ႉ ဝူၼ်ႉၼႆႉ မီးႁႃဝူၼ်ႉ ဝူၼ်ႉၼႆႉ မိူၼ်ၵၼ်ၼေႃႈ။ ပေႃးမၼ်းသၽႃႇဝ သၽေႃးမၼ်းမိူၼ်ၵၼ်ၼႆ ၽြႃးၸဝ်ႈၵေႃႈ ဢမ်ႇႁေႃးၼမ်မၼ်းၵေႃႈၼႃႇ ပိူင်ပႅၵ်ႇၵၼ်ဢိတ်းဢိတ်းဢႃႉ။ ပရိၸႅင်ႇၶဝူၼ်ႉၼႆၼၼ်ႉ ပရိၸႅင်ႇၶ ပရိၸႅင်ႇၶဝူၼ်ႉၼႆၼၼ်ႉၼႆႉ မိူၼ်ၼင်ႇ ပရိၸႅင်ႇၶၺၢၼ်ႇၼၼ်ႉဝႃႈၼၼ်ႉ ပရိၸႅင်ႇၶၺၢၼ်ႇၼႆႉ မၼ်းပဵၼ်ပၢႆးဝူၼ်ႉၼေႃႈ မၼ်းၼႆႉၼႃႇ။ ဢေႃႈ ပၢႆးဝူၼ်ႉ ၵေႃႈပၢႆးဝူၼ်ႉၼႆႉ ၸဝ်ႈဢၼုယုတ်ႉထႃႇ လႆႈမႃးႁေႃးဝႆႉသင် ပၢႆးဝူၼ်ႉၼႆႉ သမ်ႉဢဝ်မႃးႁဵတ်းဝီႇရိယပႅတ်ႈႁေလႃႇ ပၢႆးဝူၼ်ႉၼႆႉ ၶတ်းၸႂ်ဝူၼ်ႉ ဢဝ်မႃးဢဝ်ၶတ်းၸႂ်ဝႆႉလႃႇ ဝူၼ်ႉၼႆႉ မၼ်းဢဝ်လႃႇၼႆႉ ဢၼ်ဝူၼ်ႉမၼ်း မၼ်းမီးသမထၼၺၢၼ်ႇၼႆႉ မၼ်းႁေႃးဝႆႉဢွၼ်တၢင်းဢဝ်ၼႆႉ မၼ်းႁေႃးလႆႈ ပေႃးသမထၼၺၢၼ်ႇၼႆႉ ၶိုၼ်ႈၵေႃႈ သမထၵပ်း သမ ပတိၸႅင်ႇၵၼ် ပတိၸႅင်ႇၶၺၢၼ်ႇၼႆႉ တိုၵ်ႉၵိူတ်ႇၵပ်းၸပ်းၵၼ် ၶႃႈၵိူတ်ႇၵပ်းၵၼ် ၵပ်းၵၼ် မၼ်းႁေႃးဝႆႉၼႆႉ ပေႃးႁေႃးၵၼ်ၼႆၵေႃႈ ၼႆႉမၼ်းတေလႆႈၸႅင်ႈၶၢၼ်ႇၺၢၼ်ႇၼႆႉ ဢထၵထႃႇသြႃႇမိူင်းမၢၼ်ႈၶဝ်ဝႃႈ ဝီႇရိယၼႆႉ ၶဝ်ဝႃႈ ပတိသင်ႇၶႃႇၺၢၼ်ႇၼႆႉ ပဵၼ်ဝိတႄႉတႄႉတႄႉၼႃႇ။ မၼ်းဢမ်ႇၸႂ်ႈဝိတႄႉလူး၊ ဝိတႄႉၼႆႉ မီးသမထၼၺၢၼ်ႇၼႆႉ မီးဝိတၵ်ႉ ဝိတုၵ်ႉ ဝိတုၵ်ႉ မီးသမထၼၺၢၼ်ႇၼႆႉၼႃႇ။ သမထၼၺၢၼ်ႇ ဝူၼ်ႉၼႃႇ ဝူၼ်ႉဢၼိၸ်ႉၸ ဝူၼ်ႉတုၵ်ႉၶ ဝူၼ်ႉတြႃးသွင်တူဝ်။ ၵမ်းၼႆႉ ပေႃးမႃးဝူၼ်ႉၼႆ ဢၼတ်ႉတၼႆႉ ပဵၼ်ၽႂ်ၼႃႇၼႆႉ ပတိသင်ႇၶႃႇၺၢၼ်ႇ ၶတ်းၸႂ် မၼ်းပႃးတၢင်းၶတ်းၸႂ်၊ ၵႃႈၼႆႉ မၼ်းမႃးတၢင်းၶတ်းၸႂ် မၼ်းဝီႇရိယဢမ်ႇပႃး။ ၶႃႈမိူၼ်ၵၼ်လူး ဝူၼ်ႉၵၼ်ၼႃႇ။ ဢၼ်ၼႆႉ ပႃးၶတ်းၸႂ် တၢင်းၶတ်းၸႂ်လႄႈ ဝူၼ်ႉ ၵိုတ်း လိုမ်းသမ်ႉ ၼွၼ်းမိူဝ်ႈလဵဝ် ၼၢႆးၶဝ်ၸိူဝ်းၶဝ် တေလႆႈတြႃးၼႆႉၼႆႉ တၢင်းၶိုၼ်း ၼွၼ်း လပ်းၼွၼ်းၼၼ်ႉၼႃႇ၊ ၵၢင်ၶိုၼ်းမႃး လုၵ်ႉမႃးတႆႈ ၾႆးႁဵတ်းတၢင်းၼၼ်ႉၼႃႇ။ ၼၼ်ႉ ပတိသင်ႇၶႃႇၺၢၼ်ႇၼၼ်ႉ ၶတ်းၸႂ်ဝူၼ်ႉၼႆႉ လပ်းၼွၼ်းၼႃႇ ၵိုတ်းလိုမ်းၼႆႉၼႃႇ ပတိသင်ႇၶႃႇၺၢၼ်ႇၼၼ်ႉၼႃႇ။ ပေႃးဝႃႈ ပရိယတ်ႉဢမ်ႇမီး ပတိပတ်ႉဢမ်ႇပဵၼ်၊ ပတိပတ်ႉဢမ်ႇပဵၼ်ၵေႃႈ ပရိဝေႇထၼႆႉ ဢမ်ႇၸႂ်ႈဢဝ်သင်ႁဵတ်း။ ၼႆႉၼႃႇ ပရိဝေႇထၼႆႉ ပဵၼ်ဢၵျွင်း ပရိဝေႇထၼႆႉ ႁဵတ်းႁႂ်ႈပဵၼ် ႁႂ်ႈပဵၼ်ပတိပတ်ႉၼႃႇ မၵ်ႉၺၢၼ်ႇ ၽူဝ်ႇၺၢၼ်ႇ တီႈတႄႉၼႃႇ ပရိဝေႇထၼႆႉဝႃႈ သေႃးတႃႇပတိမၵ်ႉ သီႇမၵ်ႉ သေႃးတႃႇပတိၽူဝ်ႇၸၵႃႇ သီႇၽူဝ်ႇ သီႇၽူဝ်ႇ ၼႆႉပဵၼ်ပရိဝေႇထ။ ႁဵတ်းပရိဝေႇထ ပဵၼ်ဢၼ်ပဵၼ်သမႃႇထိ သင်ႇၵပၼၼ်ႉၼႃႇ။ တီႈတႄႉၼႆႉ ပရိယတ်ႉၼႆႉ ဢမ်ႇလူဝ်ႇဢဝ်ၼမ်ၶႃႈၼေႃႈ။ ဢမ်ႇလူဝ်ႇဢဝ်ၼမ်။ ဢဝ်မွၵ်ႈ တေဢဝ်မႃးႁဵတ်းၵၢၼ်ဝိပသ်သၼႃႇၵူၺ်း။ ပေႃးႁူႉၵႃႈႁဵတ်းငေႃႈ ၸိူင်ႉၸဝ်ႈပုတ်ႉထမႃႇထေႇၵေႃႈ လုၼ်ပူၵ်ႇ မီးႁူးလႅၼ်း ၶဝ်ႈႁႃႈႁူး ႁူးဢွၵ်ႇ ႁူးၶဝ်ႈ ႁူးဢွၵ်ႇ ႁူးၼႆႉ ႁူးၶဝ်ႈ ႁူးၶဝ်ႈ ဢူၺ်း ႁေ လီလီ ၵႂႃႇပႂ်ႉႁူးၶဝ်ႈ ဢွၵ်ႇၵၼ် ပေႃးႁူးလဵၵ်ႉၵႂႃႇလႆႈယဝ်ႉၼႃႇ။ ဢေႃႈ ယဝ်ႉၼႃႇ ၼႆႉ ပရိယတ်ႉၼႆႉ။ ၶၼၢတ်ႈၵေႃႈပေႃးၼေႃႈ။ ယဝ်ႉၼႃႇ ယဝ်ႉမူတ်းယဝ်ႉၼႃႇ မၼ်းဢဝ်ၵႂႃႇ ဢူတ်းပႂ်ႉၵႄႈၶူႈၸေႃးတႃႉ ၶႃႈၼႃႇ သေၵႂႃႇယၢႆႉၵႂႃႇ တီႈမၼ်းၼေႃးတႃႇလႃႉမၼ်းၼႆႉ မၼ်းၵေႃႈ ႁိုဝ်ၼၼ်ႉ ပဵၼ်ရႁၼ်းတႃႇၼၼ်ႉၼႃႇ။ ၼႆႉ မၼ်းပဵၼ် မၼ်းၸႂ်ႈပရိယတ်ႉၼႆႉ မၼ်းပဵၼ်တႃႇပႃႇႁုသုတၵေႃႈ ဢၼ်ႁဝ်းသွၼ်မႃးၼမ်ၼႃႇၼၼ်ႉ။ ဢေႃႈ တူၺ်းတင်းဝၼ်းတင်းဝၼ်း ၸႃႉတင်းဝၼ်းတင်းဝၼ်း တႃႇပႃႇႁုသုတ တႃႇတေယိပ်းတိတ်း တႃႇၶဝ်ႈမႃးၵႃႈၽူဝ်ႇမၼ်းဢမ်ႇလႆႈ။ ၶဝ်ႈမႃးၵႃႈၽူဝ်ႇၼႆႉ မၼ်းၵေႃႈပဵၼ်ဢေႇၵေႃးထမ်ႇမေႃးလီလီၵေႃႈ မၼ်းၸၢင်ႈၵႂႃႇဢဝ်သင်ႁဵတ်းၼႆႉ။ ၵူၼ်းဢၼ်မႃးယွပ်းပဵၼ်ၸၢင်း ပဵၼ်သင်ႇၶႃႇရႁၢၼ်းၼႆယဝ်ႉ ၵမ်းႁေႃး ၵမ်းသုတ်ႇ ၵမ်းႁၢင်ႈဢမ်ႇလႆႈၼႆ မေႃၵႂႃႇၼင်ႈတြႃးၼႆ ၸွင်ႇတေပဵၼ်လႆႈႁႃႉ။ ႁႃႉ။ ၸွင်ႇတေၽိတ်းႁႃႉ။ ပဵၼ်လႆႈၼႃႇ ပေႃးၼင်ႈတြႃးႁႃႉ။ ၸႃႉ မေႃၼင်ႈတြႃး ဢဝ်ၵမ်ႇမထၢၼ်း ဝိပသ်သၼႃႇ ပဵၼ်ၽိတ်း။ ႁၢမ်ႈၵမ်းႁေႃး ပိူၼ်ႈၵႂႃႇသုတ်ႇၼၼ်ႉသုတ်ႇၼႆႉ ဢၼ်ၼၼ်ႉ ႁၢမ်ႈသုတ်ႇမူတ်း ၽိတ်း မေႃ သုတ်ႇ မူတ်းၼၼ်ႉ။ မိူၼ်ၼင်ႇ ဢိသိတံ ပရိတံ တုႁႃၵံ ၶိပံ ရသမိသန္တု ၼႃႇ ၵေႃႈ ဢလူဝ်ႇတၵႃႇ ၶႂ်ႈလႆႈ ၶႂ်ႈထေမႃး ၽူဝ်ႇၼိပ်ႉပၢၼ်ႇ ၵတ်းယဵၼ် ႁွတ်ႈထိုင်ၵမ်းလႆႈ ႁၢမ်ႈလႆႈၼႃႇ။ ႁၢမ်ႈလႆႈ ႁႂ်ႈပိူၼ်ႈလႆႈ ၼႆၼႆႉ ပဵၼ်လႆႈ။ ၸဝ်ႈၵဝ်ႇ ဢႃႇယုၶႅၵ်ႉၶႅၵ်ႉ ၸဝ်ႈၵဝ်ႇသမ်ႉ ၶၢႆယႃႈမၢင်ၶေႃး မၼ်းႁဵတ်းလႆႈလႃႇ ၼႆၼႃႇ။ ဢႅၵ်ႉ ဢႅၵ်ႉ ၼႆ ယႃႈမၢင်ၶေႃး ၵတ်းၼႃႇ ၼႆႉ ဢၼ်ၼႆႉ မႃးသမ်ႉ မၼ်းၵေႃႈ ၼွၼ်းၵျွင်းပုၼ်ႉ မၼ်းၵေႃႈ ၼွၼ်းၵျွင်းပုၼ်ႉ ၼွၼ်းၵျွင်းႁူၺ်ႈဝွၼ်းၼႆဝႃႇ။ မႃးၵေႃႈလႆႈ ၵျွင်းပုၼ်ႉ မႃးႁႅင်းၵႃႈၼႆႉ။ ဢေႃႈ ပုၼ်ႉဢေႃႈ။ ပုၼ်ႉၼွၼ်းပုၼ်ႉ မႃးၼွၼ်းႁႅင်းၵႃႈၼႆႉ။ ပုၼ်ႉဢေႃႈ။ မၼ်းပဵၼ်ႁိုဝ် မေႃႈမႄႈ တီႈပုၼ်ႉမေႃႈမႄႈၼႃႇ။ မႄႈၵႂႃႇ။ ဢေႃႈ မႄႈၵႂႃႇ။ ဢေႃႈ မႄႈၵႂႃႇ။ ၼႆႉၼႃႇ ၼႆႉၼႃႇ ၼႆႉၼႃႇ။ ၼင်ႈတီႈလႂ်ႁႃႉ တူၵ်းမႃးႁႃႉ။ မၼ်းႁဵတ်းဢႃႈမႃး ႁႃႉ ႁဵတ်းဢႃႈ။ မၼ်းၸႂ်လၢႆးဝႆႉ တူၺ်းလူမ်း တူၺ်းလူမ်းၶဝ်ႈ တူၺ်းလူမ်းၶဝ်ႈ လူမ်းဢွၵ်ႇၶႃႈၼႆႉ ၼႃႇ မၢၵ်ႇၼႆႉ ဢမ်ႇဢဝ်ဢႃႈ။ ဝႃႈ ယင်း တေမႃးလႄႈ ၶုၼ် ယႃႇ သူယၢဝ်း သူယၢဝ်း သူယၢဝ်း။ ၽိတ်းမႃးၼႆႉ ၼမ်ၼႃႇယဝ်ႉ။ ၽိတ်းမႃးၼႆႉ ၸၢတ်ႈဢၼ်ပူၼ်ႉမႃး ၵူႈၸၢတ်ႈၸၢတ်ႈ ၼႂ်းၸၢတ်ႈၼႆႉၵေႃႈၼႆႉ မၼ်းၽိတ်းပၼ်ၼႆႉ မၼ်းၽိတ်းပႃး တဵၵ်းႁိူၵ်ႇတဵၵ်းၵၼ်မၼ်းၼၼ်ႉၼႃႇ။ ပေႃးဝႃႈမႃးပႆႇၶဝ်ႈပႆပႃႇတၼႃႇၼႆႉ မၼ်းတေပဵၼ်ၵၢၼ်ၽိတ်းလိၵ်ႈလူင်ၼၼ်ႉၼႃႇ။ မိူဝ်ႈၼွၼ်းၵျွင်း ႁတ်းႁၢမ်ႇ ဢႃႇႁၢမ်ႇၽၢၼ်းလီ တီႈသရၢၼ်းလီၼႃႇ သႃႇႁႃႇ ဢသင်ႇၵႃႇ သီႇလမ်ႇ မူႇၼႆႉ သိၼ်သီႇလၼႆႉၵေႃႈ မၼ်းၸင်ႇပဵၼ်သိၼ်ဝူဝ်းသိၼ်ၵႂၢႆးဢဝ်ၼႃႇ။ သီႇလပတုပတၢၼ်ႇၼႆႉ လူး ပေႃးပႆႇလႆႈထိုင်မၢၵ်ႈၼႆႉ မၼ်းပဵၼ်သိၼ်ၽိတ်းလိၵ်ႈလူး။ တီႈဝိရႃႉ လွင်ႈၶဝ်ၵျၢင်ႉၵမ်ၼၼ်ႉၵေႃႈ သမ်ႉပေႃး သမ်ႉမိူဝ်းသၢင်ႈၽူင်သိူဝ်းၶဝ် မၼ်းလႆႈမီး လႆႈမိူဝ်းသိၼ်ၽိတ်းၵေႃႈ ဢဝ်ၼႃႇၼႃႇ။ လႆႈသိၼ်ၽိတ်းၵေႃႈၼႃႇ သီႇလပတုပတၢၼ်ႇ သီႇလ ဢတ်ႉတ ဥပတၢၼ်ႇၼႆႉ သိၼ်သီႇလၼၼ်ႉ ပဵၼ်ၵဝ်ၵမ်ဝႆႉၼႃႇ ပဵၼ်ၵဝ်ၵမ်သိၼ်သီႇလ ပဵၼ်ၵဝ်မီးသိၼ်သီႇလၼႆႉ ပဵၼ်ဢတ်ႉတတိတ်ႉထိၼၼ်ႉၼႃႇ။ မိူၼ်ၼင်ႇမႅဝ်းၶွၼ်ႇၼၼ်ႉၼႃႇ မႅဝ်းၼၼ်ႉၵေႃႈ ပဵၼ်ဢတ်ႉတတိတ်ႉထိၼၼ်ႉ တင်းဝၼ်းတင်းၶိုၼ်းၼၼ်ႉၼႃႇ မၼ်းဢမ်ႇႁူႉၼႃႇ မၼ်းပဵၼ်ဢတ်ႉတ မၼ်းပဵၼ်ဢတ်ႉတ မၼ်းဢမ်ႇႁူႉ ဢမ်ႇႁူႉ တႄႉပဵၼ်ဢတ်ႉတၼႆႉ ဢမ်ႇၸႂ်ႈလႆႈဝႃႈၵေႃႈ ၵဝ်ၵေႃႈပဵၼ်ၼႆႉ ပဵၼ်ဢတ်ႉတ ဢမ်ႇၸႂ်ႈ။ မၼ်းၸႂ်ႈၼၼ်ႉလူး ၼၼ်ႉပဵၼ်ဝေႃးႁႃႇရလူး။ ၵဝ်ၼႆႉ ဢတ်ႉတလူးၼႆႉ ပဵၼ်ပရမတ်ႉလူးၼႃႇ။ လုၵ်ႉၺႃႇလူးၼႆႉ ပေႃးႁၼ်ဢၼတ်ႉတၵေႃႈ လႆႈႁၼ်ဢတ်ႉတ ပွင်ႇဢတ်ႉတ၊ ပေႃးဢမ်ႇႁၼ်ဢၼတ်ႉတၵေႃႈ ဢမ်ႇပွင်ႇဢတ်ႉတ။ လုၵ်ႉၺႃႇ ႁဝ်းထၢင်ႇဝႃႈ ဢၢႆႈ ၵမ်ႇပၢၼ်ၸႂ်ၵဝ်လူင်မႃး ၼႆႉ ၵမ်ႇၸၢၼ်ႈပၢၼ်ၸႂ်ၵဝ်လူင်ၼႆႉ ၼႆႉ မၼ်းသမ်ႉမႃးၵဝ်ဢွၼ်တၢင်းႁဝ်းလူး။ ၵဝ်ဢမ်ႇပႃးၸႂ်ၵဝ် မၼ်းမီးၵဝ်ဢွၼ်တၢင်း။ မၼ်းလႆႈလူး မၼ်းမီးယူႇ ၶွင်မၼ်းပဵၼ်ၵၢၼ်မၼ်းၼၼ်ႉၼႃႇ ၼႃႇ ၵၢၼ်မၼ်းႁဵတ်း တႄႉဝႃႈၼၼ်ႉ ၶိုၼ်းၶွင်ၸႂ်တင်းမူတ်းၼႆႉ မၼ်းပဵၼ်ႁူဝ်ၼႃႈပိူၼ်ႈၼၼ်ႉၼႃႇ။ ဢတ်ႉတတိတ်ႉထိၼႆႉ ပဵၼ်ႁူဝ်ၼႃႈပိူၼ်ႈၼၼ်ႉၼႃႇ ၼႃႇ။ ပေႃးပႆႇဝၢင်းလႆႈ ဢတ်ႉတၼႆႉ မၼ်းတိုၼ်းဝႃႈ ၽိတ်းတိၵ်းတိၵ်းၵၼ်ၼႃႇ ၽိတ်းယူႇ ၽိတ်းယူႇတိၵ်းတိၵ်း ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ တၢႆၵႂႃႇၸၢတ်ႈလႂ်ၵေႃႈယဝ်ႉ မၼ်းတိုၼ်းဢမ်ႇလႆႈ ပေႃးဝႃႈ ႁၼ်ထိုင်ဢၼတ်ႉတသၽေႃးၼႆႉ ယၢင်ႇတီႈႁၼ်ထိုင်ဢၼ်မၢၼ်ႇ ပေႃးႁၼ်ထိုင်ဢၼ်မၢၼ်ႇ ယၢင်ႇတီႈႁဵတ်းလႆႈ ႁဵတ်းဢၼ်မၢၼ်ႇ ဢၼ်မႅၼ်ႈ ပေႃးႁဵတ်းဢၼ်မႅၼ်ႈၼႃႇ ယၢင်ႇတီႈလႆႈမႃးဢၼ်မႅၼ်ႈ လႆႈမႃးဢၼ်မႅၼ်ႈ ပဵၼ်ဢၼ်မႅၼ်ႈ ပဵၼ်မႅၼ်ႈ ပဵၼ်ဢရိယႃႇ ဢရိယႃႇၶွင်ထုၵ်ႇမႅၼ်ႈၼႆႉလူး ဢမ်ႇမီးဢၼ်ၽိတ်းဢၼ်ပိူင်ႈဢဝ်ၼႃႇ။ ဢရိယႃႇတင်းမူတ်း တႄႉၵႂၢမ်းႁဝ်းၼႆႉၵေႃႈ ဢမ်ႇၽိတ်း ၼႆၵေႃႈၼႃႇ ၼႃႇ ဢမ်ႇႁဵတ်းၽိတ်းၼႆႉ ဢမ်ႇႁဵတ်းၽိတ်း မၼ်းမႅၼ်ႈဢဝ် မၢၼ်ႇဢဝ် ၸီႉဢဝ် ၸႂ်ႈဢဝ် တႃႇတေၽိတ်းမၼ်းမီးဢဝ်ၼႃႇ။ ပေႃးဢုၼ်ႇႁႃႉ တြႃးတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼိၸ်ၸ မၼ်းမႄးလႅၵ်ႈလၢႆႈယူႇတိၵ်းတိၵ်း။ ပေႃးဝႃႈမၼ်းလႅၵ်ႈလၢႆႈယူႇတိၵ်းတိၵ်း ၸႂ်ၵဝ်မီးၵေႃႈ တုၵ်ႉၶၼႆႉၵေႃႈမီးဢႃႈၼေႃႈ။ မီး။ ပေႃးၸႂ်ၵဝ်မီးဢႃႈ ၸၢမ်ႇၵႂႃႇ ထိင်းၵႂႃႇဢုပ်ႉပိူင်ႇၽွင်းငမ်း ဢၼိၸ်ၸ မၼ်းယင်းပဵၼ်တုၵ်ႉၶၶႃႈၼေႃႈ။ လႆႈၼႄႇ။ ဢေႃႈ မၼ်းပဵၼ်တုၵ်ႉၶမႃးၵမ်းလဵဝ်ၶႃႈၼေႃႈ။ ဢိူဝ်ႈ ၶွင်ဢတႃႉၵႂႃႇႁဵတ်းပဵၼ်လီလီလူး။ ဢေႃႈ ပေႃးမီးၸႂ်ၵဝ်ၵေႃႈ မၼ်းမီးဢႃႈၼေႃႈ တုၵ်ႉၶၼႆႉ။ ၵဝ်ၵေႃႈ မၼ်းၼႆႉမီးယဝ်ႉလႃႈ ပဵၼ်ဢုပဵၵ်ႉၶႃႇယဝ်ႉ။ ဢိူဝ်ႈ ၵမ်းၼႆႉ ၸိူဝ်းမႃး ပဵၼ်ၶၼ်ႇထႃႇ သင်ႇၶႃႇရ သင်ႇၶႃႇရ ဢႃႇယုသင်ႇၶႃႇရၼႃႇ ၽြႃးၸဝ်ႈဝႃႈ။ ဢႃႇယုသင်ႇၶႃႇရ ဢၼ်ဢတႃႉႁဵတ်းလႆႈပၼ်ၼႆႉ ၶၼ်ႇထႃႇၼႆႉ ပေႃးၵႂၢမ်းသိုဝ်ႈသိုဝ်ႈ ဢၼ်ဢတႃႉႁဵတ်းလႆႈပၼ်ၶၼ်ႇထႃႇ ၽီၵူၺ်းၼႆႉ ပႅတ်ႈသေၵႂႃႇၼႆႉ ပေႃးၵႂၢမ်းသိုဝ်ႈသိုဝ်ႈ ၵႂၢမ်းႁဝ်းလႆႈလၢႆ တီႈပွင်ႇမၼ်းၼႃႇ။ ပေႃးဝႃႈ ဢႃႇယုသင်ႇၶႃႇရ ၽြႃးပဵၼ်ၸဝ်ႈ ပိၵ်ႉဝႆႉ ဢႃႇယုသင်ႇၶႃႇရ ႁႂ်ႈၵႂႃႇၼိပ်ႉပၢၼ်ႇဢေႃႈၼႆ။ ႁဝ်းထၢင်ႇ ၽြႃးၸဝ်ႈတၢႆ မၼ်းဢမ်ႇၸႂ်ႈလူး။ ဝႃႈပဵၼ်ဢႃႇယုၽီၵူၼ်း ၶုၼ်ၸၢႆးသိတ်ႉထႃႉၵုမႃႇရ ဢႃႇယုဢၼ်လႆႈမႃးၵႃႈၼၼ်ႉ ဢၼ်ၼၼ်ႉ ဢတႃႉႁဵတ်းပဵၼ်ၼႃႇ။ သင်ႇၶႃႇရႁဵတ်းပဵၼ်ၼႃႇ၊ သင်ႇၶႃႇရပဵၼ်ဢတႃႉလူး။ ဢၼ်သင်ႇၶႃႇရႁဵတ်းပဵၼ်မႃး ၶၼ်ႇထႃႇၼၼ်ႉၼႆႉ သင်ႇၶႃႇရၼႆႉ မၼ်းမွတ်ႇလပ်းၸဵမ်မိူဝ်ႈ မၼ်းလႆႈၵႃႈတီႈ ငဝ်ႈမၼ်းမိူၼ်ပေႃးထိၼၼ်ႉၼႃႇ။ ၶိုၼ်းၶၼ်ႇထႃႇမၼ်းယင်းပႆႇလပ်း ဝႆႉပဵၼ်ၶၼ်ႇထႃႇၼၼ်ႉၼႃႇ ၼၼ်ႉၼႃႇ။ ပႅတ်ႈသင်ႇၶႃႇရလႄႈၶၼ်ႇထႃႇ။ ဢိူဝ်ႈ ပေႃးပႅတ်ႈယဝ်ႉၵေႃႈယဝ်ႉၼေႃႈ။ ပႅတ်ႈယဝ်ႉယဝ်ႉၼႃႇ။ မီးၵေႃႈ ၵိူတ်ႇထႅင်ႈဢဝ် ဢိူဝ်ႈ။ ထၢမ်တူၺ်းၶႃႈလူး ထၢမ်တူၺ်းၶႃႈ။ ၶၢဝ်းမႅၼ်ႈၶၢဝ်းလီၼႆႉ မႆႈၵေႃႈမႆႈ။ မႃးၶႃႈလူး ပၢင်တြႃးၵေႃႈမႃး 6 ဝၼ်း။ ပေႃးမၼ်း 7 ဝၼ်းလႄႈၵေႃႈ ဢဝ် 6 ဝၼ်း မိူၼ်ၸိူင်ႉယွင်ႈတူၵ်းၶဝ်ၼၼ်ႉၼႃႇ။ မၼ်းလူဝ်ႇၵူၼ်းၶွပ်ႈဝၼ်းမိူဝ်ႈႁဝ်းၸႂ်ႉၼုင်ႈသၢင်ႇၵၢၼ်းၼၼ်ႉၼႆႉ ပေႃးဝူၼ်ႉၶွပ်ႈထိုင်ဝၼ်းၼၼ်ႉဝႃႈႁိုဝ်ၼႆၼႆႉ ၽၼ်ႇတေႇ သမ်ႇသရဝုတ်ႉတ တုၵ်ႉၶတေႃး မေႃးၸၼထႃႇယ ပပ်ႉပၸမ်ႇ ယႃႇၸႃႇမိ ၼႆ မၼ်းဝႃႈၼႆၵူၺ်း။ ၵႃႈပဵၼ်ၸဝ်ႈသၢင်ႇၸဝ်ႈၸၢင်ႈတင်းမူတ်း ဝႃႈၼႆ မၼ်းမူတ်းလူး။ ဢေႃႈ ၸဝ်ႈသၢဝ်ၶႃႈၼႆႉ ၶႃႈပဵၼ်ၼႆ ၼင်ႇတီႈဢွၵ်ႇပူၼ်ႉမူတ်းလႄႈ သမ်ႇသရဝုတ်ႉ တုၵ်ႉၶၶၢၼ်ၸႂ်ၼၼ်ႉၼႆႉ ၶႃႈယွၼ်းႁဵတ်းႁႂ်ႈပဵၼ်ပပ်ႉပၸိတၶႃႈၼႆၼႃႇ။ ယွၼ်းပဵၼ်ၵေႃႉၽူႈမေႃႁေႃးပႅတ်ႈၵိလေႇသႃႇၶႃႈၼႆၵေႃႈ ပေႃးၵႂၢမ်းႁဝ်းၼႃႇ ပေႃးၼႆၼႃႇ ပေႃးယွၼ်းပဵၼ် ႁဝ်းတေၶတ်းၸႂ်ႁႂ်ႈပဵၼ်ၼၼ်ႉၼႃႇ။ ပေႃးယွၼ်းပဵၼ်ၵေႃႈ တေၶတ်းၸႂ်ႁႂ်ႈပဵၼ်ၼၼ်ႉၼႃႇ။ ႁဝ်းယွၼ်းပဵၼ်ဢဝ်လူး ယွၼ်းပဵၼ်ၵေႃႉမေႃႁေႃးဢွၵ်ႇပႅတ်ႈၵိလေႇသႃႇၶၼ်ႇထႃႇၼႂ်းတူဝ်ၼႆႉ ႁႂ်ႈၸဝ်ႈသၢင်ႇၶဝ် ၸဝ်ႈၶဝ်သင်ႇၶႃႇၸဝ်ႈတင်းသဵင်ႈၼႆႉ။ မိူဝ်ႈယွၼ်းသမ်ႉယွၼ်းၸိူင်ႉၼၼ် ႁမ်ႉမိူဝ်ႈၵျၢင်ႉမိူဝ်ႈၵမ် ႁမ်ႉၵႂႃႇၵျၢင်ႉလၢႆး ႁဵတ်းတဵၼ်း ႁဵတ်းဢၢင်ႈ ႁဵတ်းၵမ်းသုတ်ႇမူၼ်း ဢၼ်တေၵႂႃႇသုတ်ႇဢဝ်ငိုၼ်းဢဝ်တွင်း ဢၼ်ၸႂ်ႈတီႈၼၼ်ႉၼေႃႈ။ ၵမ်းယွင်ႇ ၵမ်းႁုင် ၵမ်းႁႆႈၼႆႉ ၼၼ်ႉၼႃႇ ၵႂႃႇႁဵတ်းၵၢၼ်ပူၵ်းၼႃးၼႃႇ။ ယွၼ်းပဵၼ်ရႁၢၼ်းၼႃႇ ယွၼ်းမေႃႁေႃးပႅတ်ႈၵိလေႇသႃႇယဝ်ႉၼႆ သမ်ႉမႃးႁဵတ်းၵၢၼ်ပူၵ်းၼႃး။ ပူၵ်းၼႃးၼႃႇ ဢဝ်မဵတ်ႉတႃႇႁဵတ်းပိူင် ႁၵ်ႉပိူၼ်ႈၼႂ်းလေႃးၵႃႉၼႆႉ ၽြႃးၸဝ်ႈႁဵတ်းတႃႇႁႂ်ႈပဵၼ် ဢဝ်ၵရုၼႃႇႁဵတ်းပိူင် တင်းၵရုၼႃႇတင်းမဵတ်ႉတႃႇၼႆႉ မၼ်းၸႂ်ႈဢၼ်လဵဝ်ၵၼ်လူင်။ ၵရုၼႃႇၼႆႉ မၼ်းပႃးၵႃႇမတၼ်ႇႁႃႇလူင်၊ မဵတ်ႉတႃႇၼႆႉ ပႃးၵႃႇမတၼ်ႇႁႃႇလူင်။ ၵရုၼႃႇၼႆႉ ၵဵဝ်ႇၵပ်းလူၺ်ႈသၢင်ႈလၢႆလၢႆ မီးလူလၢႆလၢႆဝႆႉၼႃႇ။ မၼ်းဢီးလူၼႆႉ မၼ်းႁၵ်ႉ ဢၼ်ႁၵ်ႉ ဢၼ်ဢီးလူၼႆႉ ၶၢမ်ႇၸႂ် သၽေႃးတြႃး ၸႂ်ႈဢၼ်လဵဝ်ၵၼ်လူင်။ ႁၵ်ႉၼႆႉ မၼ်းၵဵဝ်ႇၵပ်းလူၺ်ႈၵႃႇမတၼ်ႇႁႃႇ၊ ဢီးလူၼႆႉ မၼ်းၵဵဝ်ႇၵပ်းလူၺ်ႈၵၢၼ်သတ်ႉတဝႃႇ တင်းသဵင်ႈတင်းလူင် ႁႂ်ႈၼႆႉ ၼင်ႇႁိုဝ်မၼ်းတေလႆႈၵတ်းၵတ်းယဵၼ်ယဵၼ်ၼႆႉ ႁႂ်ႈပေႃးလႆႈၵတ်းၵတ်းယဵၼ်ယဵၼ်ၼႆႉ မၼ်းပဵၼ်ဢီးလူလၢႆလၢႆမိူဝ်ႈၼႆႉ။ ၽွမ်ႉႁွမ် ပဵၼ်မႃႇၼ ပဵၼ်မႃႇၸူဝ်ႈၼႃႇ ႁွင်ႉပႃႇမၸႃႇရ ပရႁမၸႃႇရ ပရႁမၼႃႇ ၶုၼ်သၢင်လူင်ၶဝ် တိုဝ်းၵမ်ၼႃႇ ၽွမ်ႉမၼ်းၼႃႇၼႃႇ ဢႃႇၸႃႇရၼႆႉ တၢင်းတိုဝ်းၵမ်ၼႃႇ ဝိႁႃႇၼႃႇ ႁဝ်းယူႇၼႃႇ ယူႇၸွမ်းတၢင်းတိုဝ်းၵမ်သၢင်ၶဝ်ၼႆႉ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ။ ၶဝ်ၼႆႉႁဵတ်းပိူင်ဢေႃႈ ၶဝ်ဝႃႈၶဝ်ဢီးလူ ႁၵ်ႉပိူင်။ ဢုပဵၵ်ႉၶႃႇ ပဵၼ်ၸိူင်ႉၼၼ်ၼႃႇ။ ယင်းဢႃႈ ဢုပဵၵ်ႉၶႃႇၼေႃႈ။ ဢုပဵၵ်ႉၶႃႇၼႆႉဝႃႈ ဢုပဵၵ်ႉၶႃႇၼႆႉ မၼ်းပဵၼ်ၸိူင်ႉႁိုဝ်ၼႆႉ။ ဢုပဵၵ်ႉၶႃႇ ၸႂ်ႈတူၺ်းၸႃႉၼႃႇ ဢိူဝ်ႈ။ မၼ်းမီးႁၵ်ႉမီးၸင်း မီးၶီမီးၸူမ်း ဢိူဝ်ႈ။ ဢမ်ႇလႆႈဢုပဵၵ်ႉၶႃႇၼႆလႄႈၼႃႇ ဢၼႃႇၵၢမ်ႇၵေႃႈ ပဵၼ်လႆႈယူႇလူၺ်ႈၼၼ်ႉၼႃႇ။ မီးၸၵ်းငဝ်ႈ။ ပေႃးၵူၼ်းဢၼ်လႆႈသင်ႇၶႃႇရုပဵၵ်ႉၶႃႇၺၢၼ်ႇၼႆႉ မၼ်းၵေႃႈပဵၼ်မိူၼ်ၽူမ်ၵမ်းလဵဝ်ဢႃႈ။ ပဵၼ်ၽူမ်ၵမ်းလဵဝ် ဢိူဝ်ႈ ပဵၼ် မၼ်းပဵၼ်ယူႇတီႈဢုပဵၵ်ႉၶႃႇၼႆႉလႄႈ။ ဢိူဝ်ႈ ပဵၼ်ဢုပဵၵ်ႉၶႃႇၵမ်းလဵဝ် ဢိူဝ်ႈ။ ဢေႃႈ လႆႈသင်ႇၶႃႇရုပဵၵ်ႉၶႃႇၺၢၼ်ႇၵေႃႈ မၼ်းတေပဵၼ်ၼႂ်းဢုပဵၵ်ႉၶႃႇ ပဵၼ်ၸတုတ်ႉထၸၢၼ်ႇ ပဵၼ်ၸမ်ႇမၸၢၼ်ႇၼႆႉ ၶႃႈမႃးႁူမ်ႈၵၼ်ၼႆႉ ပဵၼ်ၼႆႉ သုၶလႄႈ ဢေႇၵၵတႃႇၼႆႉ ၶႃႈႁူမ်ႈပဵၼ်ၸွမ်းၵၼ်ၼႆႉ ပေႃးမီးသုၶ မီးဢေႇၵၵတႃႇ။ ပေႃးသင်ႇၶႃႇရုပဵၵ်ႉၶႃႇၺၢၼ်ႇၼႆႉ ပေႃးဢဝ်ပဵၼ်ၸၢၼ်ႇၼႆႉၵေႃႈ ပဵၼ်ၸတုတ်ႉထၸၢၼ်ႇ ၸွင်ႇၸႂ်ႈၶႃႈ။ ၸတုတ်ႉထၸၢၼ်ႇ ဢိူဝ်ႈ။ သင်ႇၶႃႇရုပဵၵ်ႉၶႃႇၺၢၼ်ႇၼႆႉၼႃႇ။ ဢိူဝ်ႈ မၼ်းပဵၼ်ပိၺ်ႇၸမၸၢၼ်ႇၼႆႉ။ ပဵၼ်ပိၺ်ႇၸမၸၢၼ်ႇ။ ၵၢၼ်ၼႆႉ ပဵၼ်ၸတုတ်ႉထၸၢၼ်ႇၼႆႉ။ ဢေႃႈ ၽွၼ်းၼႆႉ ပဵၼ်ပိၺ်ႇၸမၸၢၼ်ႇၼႆႉ။ ႁဵတ်ႇမၼ်းပဵၼ်ၸတုတ်ႉထၸၢၼ်ႇၼႆႉ။ သင်ႇၶႃႇရုပဵၵ်ႉၶႃႇၺၢၼ်ႇၼႆႉ လူမ်းထူၺ်ႈၸႂ် ႁႂ်ႈမီးယူႇၶႃႈၼႃႇ။ မၼ်းမိူၼ်ၵၼ်ၼႃႇ။ သင်ႇၶႃႇရုပဵၵ်ႉၶႃႇၺၢၼ်ႇတူဝ်ၼႆႉ မၼ်းၸႂ်ႈၸၢၼ်ႇၼႃႇ။ ဢေႃႈ မၼ်းပႃးၸၢၼ်ႇၼႃႇ မၼ်းပဵၼ်ၺၢၼ်ႇၼႃႇ။ ပေႃးမီးၸၢၼ်ႇပႃး ၸၢၼ်ႇၼႃႇ ၸတုတ်ႉထၸၢၼ်ႇၼႃႇ ၼၼ်ႉမၼ်းပဵၼ်သၢၼ်ႇလၢႆလၢႆ မၼ်းဢဝ်ၺၢၼ်ႇၼႃႇ။ ဢေႃႈ မၼ်းဢဝ်ၺၢၼ်ႇႁဵတ်း။ ပေႃးမၼ်းမီးလူမ်းထူၺ်ႈၸႂ် မၼ်းပဵၼ်ၸၢၼ်ႇၵႂႃႇၵေႃႈ ၸႂ်ႁူႉၵေႃႈ တေဢမ်ႇႁဵတ်းၵၢၼ်ၼႃႇၼေႃႈ။ ၸႂ်ႁူႉႁဵတ်းၵၢၼ်ယဵၼ် မိူဝ်ႈၼၼ်ႉ မၼ်းယဵၼ်ၵႂႃႇႁေၼေႃႈ။ ယဵၼ်ၵႂႃႇႁေ ပဵၼ်ယဵၼ်တႄႉတႄႉၼႆႉ ၵိုတ်းဝႆႉ ၵိုတ်းမၼ်းၼေႃႈ ၵိုတ်းဝႆႉ ပဵၼ် ၵိုတ်းဝႆႉ ၸီႇဝိတ်ႉတိင်ႇတႄႉတႄႉ ယုၵ်ႉၸီႇဝိတ်ႉတိင်ႇၼႆႉ ၼၢမ်ႇၸီႇဝိတ်ႉတိင်ႇတႄႉ သွင်ဢၼ်ၵေႃႈ ၶၼ်ႇထႃႇႁႃႈပႃး မၼ်းဝၢင်းဝႆႉ ၸူဝ်ႈၵႅပ်ႉၸူဝ်ႈၶၢဝ်း ယဵၼ်မၼ်းၼၼ်ႉ။ မိူၼ်ၸိူင်ႉၵူၼ်းဢၼ်လႆႈမၢၵ်ႈလႆႈၽူဝ်ႇယဝ်ႉ ၶဝ်ၸဝ်ႈၼႆႉ ပေႃးၼင်ႈၼင်ႈၵႂႃႇၼႆႉ မၢင်ၵမ်းၵေႃႈ ဢဝ်ႁၢႆလၢႆပႅတ်ႈမူတ်းပဵၼ်ၸၢၼ်ႇ၊ မၢင်ၵမ်းၵေႃႈ ဢဝ်ပဵၼ်ၽူဝ်ႇ။ ၶဝ်ယူႇသွင်ၽၢႆႇၼႆ ပဵၼ်ၼႆၶႃႈ။ ပဵၼ်ၼၼ်။ မၢင်ၵမ်းၵေႃႈပဵၼ်ၸၢၼ်ႇ မၢင်ၵမ်းၵေႃႈပဵၼ်ၽူဝ်ႇ။ မၢင်ၵမ်းၵေႃႈပဵၼ်ၽူဝ်ႇ။ ပေႃးပဵၼ်ၽူဝ်ႇၼႆၵေႃႈ ႁူႉမေႃ ႁူႉယူႇ လီယူႇ မီးယူႇ ႁၼ်ယူႇ ႁၼ်ယူႇ ယဵၼ်ယူႇ ပျေႃႇယူႇ ႁူႉယူႇ ၼၼ်ႉၼႃႇ။ ပေႃးၼႆ ပေႃးပဵၼ်သၢၼ်ႇၼႃႇ ပေႃးပဵၼ်သၢၼ်ႇၼႃႇၼႆ မၼ်းလပ်းယၢၼ်ႁူႉၵၼ်ၼႆ ယူႇပႅတ်ႈၶႃႈလၢႆလၢႆၵေႃႈ။ ပေႃးပဵၼ် မိူဝ်ႈပဵၼ်ၸၢၼ်ႇၼႆႉ မၼ်းဢဝ်လပ်းသိင်ႇပႅတ်ႈမူတ်း ယဵၼ်ၵႂႃႇ ဢမ်ႇပွၵ်ႈၶိုၼ်းမႃးႁႂ်ႈလႆႈပဵၼ်ၸၢၼ်ႇၶႃႈၼေႃႈ။ မိူၼ်ၸိူင်ႉၵူၼ်းၼွၼ်းလပ်းဢႃႉ မၼ်းမီးၽၼ်ဝႆႉ။ ဢေႃႈ မၼ်းမိူၼ်ၵူၼ်းၼွၼ်းလပ်းဝႆႉၶႃႈၼေႃႈ။ မၼ်းမီးၽၼ်ဝႆႉ။ ဢမ်ႇဝႃႈၵူၼ်းၼွၼ်းလပ်း မၼ်းလႆႈမီးၽၼ်ၼႃႇ ပေႃးၵႂႃႇၸူဝ်ႈမူင်း 2 ၸူဝ်ႈမူင်း မဵဝ်းတီႈပေႃႇပၼ်ၼႃႇ။ ဢေႃႈ ပေႃးဝႃႈၸၢၼ်ႇၼၼ်ႉၼႆႉ ပေႃးဝႃႈမၼ်းၶဝ်ႈၵႂႃႇၼႆ မၼ်းမီးၽၼ်ယဵၼ် ႁူဝ်မၼ်းၼႆႉ ပဵၼ်ၵူၼ်းၼွၼ်းလပ်းၶႃႈၼေႃႈ။ ယဵၼ်ယူႇ ပေႃး ၸႂ်ႁူႉၼႆႉ ဢမ်ႇႁဵတ်းၵၢၼ်ၶႃႈၼေႃႈ။ ၸႂ်ႁူႉဢမ်ႇႁဵတ်းၵၢၼ်။ ဢေႃႈ တီႈၽူဝ်ႇၼၼ်ႉ ၸႂ်ႁူႉမီးယူႇ။ ၸႂ်ၽူဝ်ႇႁဵတ်းၵၢၼ်ယူႇ။ ဢေႃႈ ၽူဝ်ႇၼၼ်ႉၵမ်းလဵဝ် ႁဵတ်းၵၢၼ်ၼိုင်ႈၼႃႇ။ ဢေႃႈ ၸႂ်မၼ်းပဵၼ်သေႃးတႃႇပၼ်ႇၼႆႉ ၸႂ်ၼႆႉ ၸႂ်သေႃးတႃႇပၼ်ႇၼႆႉ လႆႈလေႃးၵႃႇမၼႆႉ ၵႃႇမမၼ်းၵိုတ်းလၢႆသဵၼ်ႈၵေႃႈ ၼႆႉ ၸႂ် 67 သဵၼ်ႈ ဢုတေႇသသဵၼ်ႈၼိုင်ႈ 18 ထမ်ႇတေႃးသမ သွင်သဵၼ်ႈ 21 21 မႃႇၵုသူဝ်ႇ ပႅတ်ႇသဵၼ်ႈ မႃႇဝိပႃႇၵ ပႅတ်ႇသဵၼ်ႈ မၼ်းလႆႈၸႂ် 27 37 သဵၼ်ႈဝႆႉၼႃႇ။ ၸႂ် 80 ယၢမ်းသဵၼ်ႈၼၼ်ႉ ၸႂ်သေႃးတႃႇပၼ်ႇလႆႈၵႃႈၼၼ်ႉဝႆႉ။ ၼႂ်းၵႃႈၼၼ်ႉ ၶႂ်ႈပဵၼ်ၸႂ်သဵၼ်ႈလႂ် မၼ်းပဵၼ်ဝႆႉယူႇၼၼ်ႉၼႃႇ။ ၶႂ်ႈပဵၼ်သဵၼ်ႈလႂ် မၼ်းပဵၼ် ဢမ်ႇၸႂ်ႈ မၼ်းပဵၼ်ၸွမ်းၵၼ်မူတ်းမူတ်းယူႇၼႂ်း 30 ပၢႆၼၼ်ႉ။ ၶႃႈၵႂႃႇၺႃးလိၵ်ႈ သေႃးတႃႇပၼ်ႇလႄႈ သၵတႃႇၵၢမ်ႇၼႆႉ မေႃဢဝ်ၽူဝ်ႇၵူၺ်းၼႆဝႃႇ။ ၵူၺ်းဢၼႃႇၵၢမ်ႇလႄႈ ရႁၼ်းတႃႇၼႆႉ မေႃဢဝ်ၼိရေႃးထသမႃႇပၢတ်ႈၼႆၶႃႈဝႃႇ။ ၼိရေႃးထသမႃႇပၢတ်ႈၼႆႉ မၼ်းၶႅၼ်းၶႅၼ်းၼေႃႈ၊ ၼိရေႃးထသမႃႇပၢတ်ႈၼႆႉ မၼ်းလႆႈ မၼ်းပဵၼ်ၸၢၼ်ႇဝႆႉယူႇၼႃႇ။ ၸၢၼ်ႇၼႆႉၵေႃႈ သေႃးတႃႇပၼ်ႇၵေႃႈလႆႈ သၵတႃႇၵၢမ်ႇၵေႃႈလႆႈ လႆႈမႃးလႆႈလူးၼႃႇ။ ၸၢၼ်ႇၼႆႉ ပဵၼ်ၼႂ်းမၵ်ႉသီႇမၵ်ႉ ၽူၼ်သီႇၽူၼ်ၼႆႉ လႆႈၸၢၼ်ႇၼင်ႇၵၼ်ၼႆႉ ပေႃးဝႃႈမၼ်းၶတ်းၸႂ်ဢဝ်လႆႈၵူႈၵေႃႉ။ ၶတ်းၸႂ်ဢဝ်ၵေႃႈမၼ်းလႆႈၼႃႇ၊ ပေႃးဢမ်ႇၶတ်းၸႂ်ဢဝ် မိူၼ်ၼၢင်းဝိသႃႇၶႃႇ ၼၢင်းသပိင်ႇၶဝ်ၼၼ်ႉ ၶဝ်ဢမ်ႇလႆႈၸၢၼ်ႇၼႃႇ၊ ၶဝ်လႆႈၵႃႇမ သေႃးတႃႇပၼ်ႇ လုမ်းလုမ်းဝႆႉၼႃႇ။ လႆႈၶဝ်ႈၽူဝ်ႇမဵဝ်းလဵဝ်ၶႃႈၼေႃႈ။ ၶဝ်ႈမႃးၶဝ်ႈၽူဝ်ႇမဵဝ်းလဵဝ်ဝႆႉ။ ၸၢၼ်ႇၶဝ်ႈမႃးၶဝ်ႈ ယၢမ်းၸိူဝ်းပေႃးမေႃ ပေႃးလႆႈ ပေႃးသေႃးတႃႇပၼ်ႇၼၼ်ႉ လႆႈၸၢၼ်ႇၸိူဝ်းၼၼ်ႉ မိူၼ်ၵၼ်မူတ်းလႄႈ။ ဢဝ်ၶဝ်ႈၼိရေႃးထသမႃႇပၢတ်ႈၵေႃႈလႆႈယူႇၶႃႈၼေႃႈ။ ၶဝ်ႈၽလသမႃႇပၢတ်ႈလႄႈ။ ဢေႃႈ ၶဝ်ႈၼိရေႃးထသမႃႇပၢတ်ႈ။ မိူဝ်ႈၵမ်း ၵမ်း ၼိရေႃးထၽလသမႃႇပၢတ်ႈလႄႈ သမႃႇထႅင်ႈၸၼ်ႉၼိုင်ႈ ၸၼ်ႉမၼ်းဢမ်ႇမိူၼ်ၵၼ်ၼႃႇ။ ဢေႃႈ ဢၽိၺ်ႇၺႃႇၼိရေႃးထၽလသမႃႇပၢတ်ႈၼႆႉ မဵဝ်းၼႃႇ။ ဢေႃႈ ၶဝ်ၼႆႉမီးဢထိထၢၼ်ႇၼႆႉ ၸဵတ်းဝၼ်း ၽႄႈၸႂ်ၼင်ႈ တွၵ်ႇသွၵ်ႈဢႃႈၼၼ်ႉၼႃႇ။ ဢေႃႈ မၼ်းၸူမ်းၼိုင်ႈလႆႈၶဝ်ၼႆႉ မိူဝ်ႈၼႆႉ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈၵတ်ႉသပၶဝ် ၸိူဝ်းၼႆႉၼႆႉ ၶဝ်ပဵၼ်လႆႈၼၼ်ႉၼႃႇ။ ပေႃးဢမ်ႇၸႂ်ႈမႃး ဢၵ်ႉၵသႃႇဝၵ မႃးသႃႇဝၵၼႆႉ မီးၼႂ်းၵျၢမ်းၵၢၼ်ၼႆႉ မၼ်းၸီႉၼႄ ပၵ်ႉတိသႃႇဝၵၶဝ် ၶဝ်ၼိရေႃးထၽလသမႃႇပၢတ်ႈ တိၼ်ၼႄဝႆႉ။ ၸဝ်ႈသႃႇရိပုတ်ႉတရႃႇ ၸဝ်ႈဢၼုရုတ်ႉထႃႇ ၸဝ်ႈလေႇဝတၶဝ် ၸိူဝ်းၼႆႉ ဢၼ်မီးႁၢင်ႈၽၢင်တူဝ် မၼ်းၸဝ်ႈၼႆႉၵေႃႈ ၵျႃႉၶႅၼ်ႇမႃးပဵၼ်ၼၼ်ႉ ၵေႃႈပႃးၼႂ်းသၢႆမၢႆပွၵ်ႈၼၼ်ႉ။ ၵူၺ်းဝႃႈ ပေႃးဝႃႈၸွမ်းတြႃးၼႆႉ ၽူႈဢၼ်ၶဝ်ႈၸၢၼ်ႇလႆႈၼႆႉ ပေႃးတေဢဝ်ၶဝ်ႈၽလသမႃႇပၢတ်ႈ ပဵၼ်ၼိရေႃးထသမႃႇပၢတ်ႈၼႆၵေႃႈ တမ်းဢထိထၢၼ်ႇၼႆႉ ၶဝ်ႈၵေႃႈလႆႈယူႇၶႃႈယဝ်ႉ။ ဢမ်ႇႁူႉၼႃႇ ၼၼ်ႉတႄႉ။ မၼ်းလူဝ်ႇၸၢမ်းတူၺ်းၵၼ်ၶႃႈၼေႃႈ။ မိူၼ်ၸိူင်ႉ ႁဵတ်းလႆႈမႃးသွင်ၶိုၼ်းၼႆႉ မႃးဝၢႆးမၼ်းလီ ဢဝ်ၵွၼ်ႇႁဵတ်းထႅင်ႈ။ မိူၼ်ၸိူင်ႉ 10 ၸူဝ်ႈမူင်း 10 ၸူဝ်ႈမူင်း ႁဵတ်းလႆႈသွင်ၶိုၼ်းၼႃႇ။ ဢေႃႈ မိူၼ်ၼင်ႇ မႄႈၶၢဝ်သုၸႃႇလီႇ မိူဝ်ႈလဵဝ်ၼႆႉ မၼ်းၼင်ႈတြႃးၼႆႉ မၼ်းၶဝ်ႈၸၢၼ်ႇ ၶဝ်ႈၽူဝ်ႇ ၶဝ်ႈၸၢၼ်ႇ ၶဝ်ႈၽူဝ်ႇ လၢႆႈၵႂႃႇလၢႆႈမႃးၼႆဢႃႈ မၼ်းလႆႈတင်းသွင်မဵဝ်း။ ၵမ်းၼႆႉ မႃးထၢမ်ၶႃႈ ပေႃးတေဢဝ်ၼိရေႃးထသမႃႇပၢတ်ႈၼႆ ၸွင်ႇတေဢဝ်လႆႈ ၶဝ်ဝႃႈ ဢဝ်လႆႈ ပေႃးတမ်းဢထိထၢၼ်ႇၼႆ ၶဝ်ဝႃႈ ၸၢမ်းတူၺ်းႁေ 12 ၸူဝ်ႈမူင်းလူး။ 6 မူင်းၵၢင်ၶမ်ႈ တေႃႇ 6 မူင်းၵၢင်ၼႂ် ၸၢမ်းတူၺ်းႁႂ်ႈလူး လၢတ်ႈမႄႈၶၢဝ်ၶဝ်ဝႆႉႁေ။ ပေႃးၶဝ်ႈၼိရေႃးထသမႃႇပၢတ်ႈယဝ်ႉၵေႃႈ ဢွၵ်ႇမႃး ယႃႇ မၼ်းၶဝ်ႈၸၢၼ်ႇယဝ်ႉ ဢွၵ်ႇမႃးၵေႃႈ တမ်းဢထိထၢၼ်ႇ တေဢဝ် 6 မူင်းၵၢင်ၶမ်ႈ တေႃႇၽႅဝ် 6 မူင်းၵၢင်ၼႂ်ယဝ်ႉၵေႃႈ ၼင်ႈၶိုၼ်းၵႂႃႇထႅင်ႈ။ ပေႃးၼင်ႈၶိုၼ်ႈၵႂႃႇထႅင်ႈၵေႃႈ မၼ်းၽႂ်ပ်ႉၶဝ်ႈၵႂႃႇၵေႃႈ မၼ်းပဵၼ်တင်းၽူဝ်ႇတင်းၸၢၼ်ႇ။ မၼ်းပဵၼ်ၼိရေႃးထၽလသမႃႇပၢတ်ႈ။ ပေႃးလႆႈ 6 ၸူဝ်ႈမူင်းၵေႃႈ မႅၼ်ႈ။ ၼႆႉဢၼ်ၼႃႇ ၼိရေႃးထၽလသမႃႇပၢတ်ႈၼႆႉဢၼ်ၼႃႇ။ ၶႂၢမ်းၸႅင်ႈဢၼ်ၼၼ်ႉ ၼိရေႃးထၼႆႉ မၼ်းၵေႃႈလပ်းမွတ်ႇမိူဝ်ႈၼႆႉ ၽလသမႃႇပၢတ်ႈၼႆႉၵေႃႈ မၼ်းလပ်းမွတ်ႇ မၼ်းဢဝ်ၶၢဝ်းမၼ်းႁိုင်ၼႃႇ။ ၽလသမႃႇပၢတ်ႈၼႆႉ မၼ်းဢဝ်ၶၢဝ်းမၼ်း မၼ်းဢဝ်ၶၢဝ်းမၼ်းႁိုင်ၼႃႇၼႃႇ။ ၸူဝ်ႈၵႅပ်ႉၸူဝ်ႈၵမ်းၼႃႇၼေႃႈ။ ၶဝ်ႈဢွၵ်ႇၶႅၼ်းၼႆႉ ၸူဝ်ႈၵႅပ်ႉၸူဝ်ႈၵမ်း ဢဝ်ၼမ်ႉမူၼ်းၼမ်ႉၸူဝ်ႈ 2 ၼႃႇရီ 3 ၼႃႇရီၼႆႉ ၵမ်းၼႆႉ ၼိရေႃးထၽလသမႃႇပၢတ်ႈ ၼိရေႃးၵၼ်ၼၼ်ႉ မၼ်း 7 ဝၼ်း တိုၼ်းဝႆႉၵၢၼ်သၢင်ႈၼႄ ၵၢၼ်သဵင်ႈၶႃႈ တင်းသဵင်ႈတင်းလူင်ၼႆႉၵေႃႈ တၢင်ႇလဝ်ႈလၢတ်ႈဝႆႉယဝ်ႉၼႆႉ။ လဝ်ႈလၢတ်ႈဝႆႉယဝ်ႉၼႆႉ ၶူဝ်းလဵင်းၸဝ်ႈၵေႃႈ မႅတ်ႈသိမ်းဝႆႉ သဵင်ႈသဵင်ႈမူတ်းမူတ်းယဝ်ႉၼႆႉ ၶဝ်ႈၼၼ်ႉၼၼ်ႉၼႃႇ။ ၼၼ်ႉၼႆႉ ႁွင်ႉဝႃႈ ၼိရေႃးထၽလသမႃႇပၢတ်ႈၼႆႉ။ ၽလသမႃႇပၢတ်ႈၼႆႉ သမ်ႉဢၼ် ၽလသမႃႇပၢတ်ႈၼႆႉ မၼ်းၶဝ်ႈဝႃႈ 1 ၸူဝ်ႈမူင်း 2 မူင်း 5 ၸူဝ်ႈမူင်း 6 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း ယဵၼ်ယူႇ ၶဝ်ႈဢွၵ်ႇ ၶဝ်ႈဢွၵ်ႇ ၶိုၼ်းဝႃႈၼၼ်ၼႃႇ။ ဢၼ်ၼၼ်ႉ လီပိူၼ်ႈမူတ်းၼႃႇၼႃႇ။ ၵမ်းၼိရေႃးၵၼ်ဝႃႈၼႆႉ ႁဝ်းတေဢမ်ႇႁဵတ်းတူၺ်းၼႃႇ ဢထိထၢၼ်ႇၼႆႉ ႁဝ်းဝႃႈ ႁႅင်းႁဝ်းဢမ်ႇတၢၼ်ႇၼႆႉ ႁႅင်းႁဝ်းဢမ်ႇလႆႈၸွႆႈ ႁဝ်းဢမ်ႇလႆႈဢၽိၺ်ႇၺႃႇၼႆႉ ႁဝ်းဢမ်ႇတၢၼ်ႇ ႁဝ်းဢမ်ႇႁဵတ်းၼႆႉၼႃႇ။ မိူဝ်ႈလဵဝ်ၼႆႉ မႄႈၶၢဝ်ၽိုၵ်းႁဵတ်းႁႃႉၼႆႉ 12 ၸူဝ်ႈမူင်းဢႃႈ။ 6 မူင်းၵၢင်ၶမ်ႈ တေႃႇ 6 မူင်းၵၢင်ၼႂ် ႁႂ်ႈၼႆဢႃႈ။ 12 ၸူဝ်ႈမူင်း ၸႃႉ ၽိုၵ်းႁဵတ်းႁႃႉၼၼ်ႉ မၼ်းမီးၸၢၼ်ႇႁႃႉလူး။ မၼ်းမီးၸၢၼ်ႇၸိုဝ်ႈယူႇသေႇသေႇ ၼႆႉၵေႃႈလႆႈမိူၼ်ၵၼ်။ မၼ်းလႆႈၸၢၼ်ႇၵမ်ႈၼမ်ဢႃႈ။ ႁဝ်းႁၼ်မုၼ်ၸဝ်ႈထႆးသွင်ပႃး တီႈၵႂႃႇဝႆႈၽြႃးပဵၼ်ၸဝ်ႈ တီႈမိူင်းဢိၼ်ႇတိယၼႆႉ ပုတ်ႉထၵယႃႇ တီႈၵႂႃႇဝႆႈၽြႃးပဵၼ်ၸဝ်ႈၼႆႉ ၵႂႃႇၸိူၵ်ႈလဵၵ်းၵူင်မႃး သွတ်ႇ သေႃး တင်းတၢင်ႇ တင်းသဝ်ၸပ်းၵၼ်ၼႃႇ ယဝ်ႉၵႂႃႇသေႃးႁွႆႈ ယဝ်ႉၵႂႃႇၸဵဝ်းဝႆႉ ပဵၼ်ၼင်ႈတၢႆဝႆႉၼၼ်ႉၼႃႇ။ ဢဝ်လူင်းၼႂ်းၽိုၼ်ၶၢဝ်ႇမႃးၼႃႇ။ မီးဢႃႈ ၶၢဝ်ႇၼႂ်းၼင်သိုဝ်ၽိမ်းမီးဢႃႈ။ ပဵၼ်ၵူၼ်းယွင်ႇဢႃႈၼႃႇ။ ဢဝ်ၵႂႃႇၸဵဝ်းဝႆႉယဝ်ႉ တၢႆယဝ်ႉ တၢႆယဝ်ႉ ၶဝ်ႁႃႈပႃးၼႆႉၼႃႇ တေၵႂႃႇဝႆႈၽြႃးမိူင်းဢိၼ်ႇတိယ။ ၶဝ်ၸၢၼ်ႇၵႂႃႇ တၢႆပႃးၼၼ်ႉၼႆႉ တမ်းရူတ်ႇမႃးၵႄႈပႅတ်ႈၼႆႉ သမ်ႉတၢႆထႅင်ႈပႃးၼႆႉၼႃႇ တၢႆသွင်ပႃးၼႆႉၼႃႇ ႁၢႆဢဝ် တူၺ်းလူင်းၶဝ်ငိုဝ်ႈငိုဝ်ႈ။ ၶဝ်ထၢင်ႇဝႃႈ ၸၢၼ်ႇၶဝ်လီ။ ၶဝ်ထၢင်ႇဝႃႈ ဢၼ်ၶဝ်လႆႈသမႃႇထိ ၶဝ်ဢၼ်ၸၢၼ်ႇၼၼ်ႉၼႃႇ ထၢင်ႇမၼ်းတေလႆႈ မၼ်းလႆႈၼႆႉ မီးသမႃႇထိ ယူဝ်းယူဝ်းၵေႃႈ ယူဝ်းသမႃႇထိၵေႃႈၼႃႇၼႃႇ မၼ်းလႆႈဢၽိၺ်ႇၺႃႇသမႃႇထိၼႃႇ။ မၼ်းၵႂႃႇလႆႈမႃး ပုၼ်ႈၼႃႇ ဢၽိၺ်ႇၺႃႇသမႃႇထိလူး။ သမႃႇထိၼႃႇ မီးသွင်သမႃႇထိၼႃႇ။ သမႃႇထိထမ်ႇမတႃႇ ဢၼ်ၼိုင်ႈ သမႃႇထိဢၽိၺ်ႇၺႃႇၼႆႉ လေႃးၵီႇဢၽိၺ်ႇၺႃႇၼႆႉၵေႃႈ လေႃးၵီႇၼၼ်ႉၵေႃႈ ရူႇပၽိၺ်ႇၺႃႇ ရူႇပဝႃႇၸရၽိၺ်ႇၺႃႇ သီႇဢၼ် ဢရူႇပဝႃႇၸရၽိၺ်ႇၺႃႇ သီႇဢၼ် ပဵၼ်သမႃႇပၢတ်ႈ လေႃးၵီႇသမႃႇပၢတ်ႈ ပႅတ်ႇပိူင်ၼႃႇ။ မိူဝ်ႈၼႆႉ တီႈလႆႈယႃႈသီႈၶဝ်ယူႇၼႆႉ တင်းၼႃႈႁၼ်ႁဵင်ၸၢတ်ႈ တင်းလင်ႁၼ်ႁဵင်ၸၢတ်ႈ ႁဝ်းလူး ၶဝ်လႆႈပဵဝ် ၶဝ်ႁၼ်လႆႈၵႃႈၼၼ်ႉယဝ်ႉၼႃႇ ၼႃႈၽိၺ်ႇၺႃႇၶဝ်ၼၼ်ႉ ၶႅၼ်ႇၵႃႈၼၼ်ႉယဝ်ႉၼႃႇ။ ၼႆႉႁဝ်းလႆႈသမႃႇထိၼႆႉ ၼင်ႈယဵၼ်ယူႇ ႁဝ်းတေၵႂႃႇၼႆႉ မၼ်းတၢႆယဝ်ႉၼႃႇ မၼ်းတၢႆၼႆႉယူႇလႄႈၼႆႉၼႃႇ။ လႆႈၵႃႈသမႃႇထိလၢႆလၢႆ။ ၶႂ်ႈသၢၼ်ၵႂႃႇၼႃႇၶႃႈ။ ၶဝ်တေၶႂ်ႈသၢၼ်ၵႂႃႇ ၶဝ်ထၢင်ႇဝႃႈ ၶဝ်လႆႈၸၢၼ်ႇၼၼ်ႉၼႃႇ ၶဝ်တေသၢၼ်ၵႂႃႇ လိုမ်းတူဝ်လိုမ်းၶိင်းဢၼ်ၼၼ်ႉ။ ယွင်ႇ ယွင်ႇဢေႃႈ။ ယွင်ႇသမႃႇထိ။ ယွင်ႇသမႃႇထိ။ မိူင်းထႆးၼႆႉ ယွင်ႇသမႃႇထိၵမ်ႈၼမ်ဢႃႈ။ ပႃးတင်းႁဝ်း ယွင်ႇသမႃႇထိၸွမ်းပိူၼ်ႈ။ တေႁဵတ်းႁႂ်ႈပေႃးႁႃလၢႆ ယွင်ႇသမႃႇထိဢဝ်ၼႆႉ။ တြႃးဝိပသ်သၼႃႇ ဢွၵ်ႇၵႂႃႇတိၵ်းတိၵ်းၶႃႈ။ ပေႃးတိူဝ်ႉ မၼ်းတိုၼ်းတိူဝ်ႉၶဝ်ၶႃႈလူး။ ပေႃးၶႃႈၵၢင်မိုဝ်းၼႆ မၼ်းတိုၼ်းတိူဝ်ႉၶဝ်ၵမ်းလဵဝ်ၼႃႇ။ ၵႂႃႇတိူဝ်ႉၵူၺ်း ပိၺ်ႇၺႃႇသေတိၵ်းတိၵ်းၼႆ။ တိူဝ်ႉတိၵ်းတိၵ်းဢႃႈ။ ၶႃႈႁေႃးၵေႃႈ မၼ်းတိူဝ်ႉတိၵ်းတိၵ်း ၶဝ်တိုၼ်းၵူဝ်ၶႃႈလူး။ ၶဝ်ဢမ်ႇၸွမ်းသဵၼ်ႈတၢင်းဝိပသ်သၼႃႇ ၶဝ်ၸွမ်းသဵၼ်ႈတၢင်းသမထၼႆႉ ပေႃးၶႃႈႁေႃးၼႆ မၼ်းတိုၼ်းတိူဝ်ႉဢႃႈ။ ပေႃးတိူဝ်ႉၵေႃႈ ဢၼ်မႃႇၼယႂ်ႇၵေႃႈပၢႆႈ ဢၼ်မႃႇၼဢမ်ႇယႂ်ႇ ၶႂ်ႈထၢမ်မၼ်းၼႃႇ။ ၶႂ်ႈထၢမ် ၶႂ်ႈတူၵ်းၸႂ်ၶႃႈလူး။ ၶဝ်ႁၼ်သဵၼ်ႈတၢင်းႁႃႈသဵၼ်ႈၼႆႉၼႆၼႃႇ။ ၶဝ်ႁၼ်သီႇသဵၼ်ႈၵူၺ်းၼႃႇ။ ၶႃႈ ၵႂႃႇၵဵင်းမႆႇ မိူဝ်ႈဝႃးမိူဝ်ႈသိုၼ်းၼႆႉ ၽီၶဝ်ႁွင်ႉၵႂႃႇႁေႃးတြႃးႁႃႉ၊ ၶႃႈၵႂႃႇတီႈၵျွင်းဢႃႇၸၢၼ်ႇၵၼ်ႁႃ ႁႃးမီးတၵႃႇၵေႃႉလုၵ်ႈၼွင်ၶၢႆးမၼ်းမႃးဢေႃႈ ၸၼ်ႉယႂ်ႇဝႆႉဢေႃႈ။ မၼ်းပဵၼ်သုလၵႃႇၵွၼ်း ႁႃးမႃးဢုပ်ႇ ၸဝ်ႈၼင်ႈၵျွင်းတႅၼ်း ၸဝ်ႈဢႃႇၸၢၼ်ႇၵၼ်ႁႃႁႃႉၼေႃႈ။ ၸဝ်ႈဢၼ်မႃးဝႆႈႁဝ်း မိူဝ်ႈမီးသုမ်ႉၼႃႇၼႃႇ။ မၼ်းၼႃႇ ၸဝ်ႈယႂ်ႇ ဢၼ်ၼၼ်ႉ မိူၼ်ၸဝ်ႈဢၼ်လူတ်ႉၵႂႃႇၸူၼ်းၼၼ်ႉ မိူၼ်ၸဝ်ႈၼၼ်ႉ။ ၶိင်းဢႅဝ်ႁၵ်ႉၼႃႇ။ ၶိင်းဢႅဝ်ႁၵ်ႉ ၶႅၼ်ႁၵ်ႉၼၼ်ႉၼႃႇ။ ၵႃႈၼႆႉ ပေႃးမႃးယဝ်ႉၵေႃႈ ဢုပ်ႇတြႃး တြႃးသမထၼၼ်ႉၼႃႇ ဢုပ်ႇတြႃး ဢုပ်ႇၼၼ်ႉၵႂႃႇ ၵႃႈၼႆႉ ဢုပ်ႇၵႂႃႇ ဢုပ်ႇၵႂႃႇ ၶၢမ်ႈယိူၼ်ႉလႆႈၶႃႈ ဢၶႂၢင်ႉ ၸဝ်ႈဢႃႇၸၢၼ်ႇ ၽူႈမီးၽုင်းဢႃႉဝႃႈ။ ၶႃႈယွၼ်းဢၶႂၢင်ႉ ၶႃႈတေသင်လၢင်းၼႄပၼ်ၼႆ ၶႃႈဢဝ်တြႃး ဢၼတ်ႉတႁေႃးၼႄပၼ် ဢလူဝ်ႇၶႃႈတူၵ်းၸႂ် ဝိၼ်းသေပွၵ်ႈ တြႃးၸိူင်ႉၼႆၼႆႉ ႁဝ်းဝႃႈ ႁမ်ႉႁေႃးပၼ်တၵႃႇ ႁမ်ႉၵႂႃႇတမ်ၸဝ်ႈဢဝႃႇတ ၵႂႃႇတမ်ၸဝ်ႈဢဝႃႇတ တိၵ်းတိၵ်း ၵေႃႈၶမ်ဝႃႈ ႁေႃးပၼ်ၸဝ်ႈ ၶႃႈႁေႃးပၼ်တၵႃႇ ႁေႃးသၸ်ႉၸႃႇသီႇပႃး မီးႁဵတ်ႇမီးၽူၼ် ႁေႃးမၼ်းယင်းဢမ်ႇႁေႃးၼႃႇ မီးႁဵတ်ႇမီးၽူၼ် သွင်ၵူႈၼၼ်ႉၼႃႇ ႁေႃးၸိူင်ႉၼႆ မၼ်းတိူဝ်ႉၵမ်းလဵဝ်ႁႃႉ တိူဝ်ႉ ႁႃဢၼတ်ႉတလႄႈၼႆႉ ႁႃမိူဝ်ႈလဵဝ်ၼႆႉၵေႃႈလႆႈဢႃႉ မၼ်းယၢပ်ႇလူး တြႃးၽြႃးပဵၼ်ၸဝ်ႈၼႆႉ ႁဝ်းတူၵ်းၸႂ်ႁဵတ်း ႁဝ်းၸၢမ်းတူၺ်းၼႃႇ ၶႃႈႁႂ်ႈၸၢမ်းတူၺ်း ဢူဝ်ႈ တႄႉလူးၼႆႉၼႆႉ ၵႃႈလူမ်းထူၺ်ႈၸႂ်ၼႆႉ မၼ်းၼႄ ဢၼိၸ်ႉၸ တုၵ်ႉၶ ဢၼတ်ႉတ မၼ်းၼႄတင်းသၢမ်မဵဝ်း ႁႃတူၺ်းလူး ၽြႃးႁႂ်ႈဝူၼ်ႉလူင် ႁႂ်ႈယဵမ်ႈယၢၵ်ႈ ႁႂ်ႈဝူၼ်ႉၼႆႉ ဝူၼ်ႉတူၺ်းလူး မၼ်းႁၼ်ၵမ်းလဵဝ်ယဝ်ႉၼႆႉ ဢၼတ်ႉတၼၼ်ႉ ႁၼ်ၵမ်းလဵဝ် ဢူဝ်ႈ တႄႉႁႄႉၼႆႉ ၽႆးလႅင်းၵမ်းလဵဝ် တႃလႅင်းဢႃႈၼႃႇ ၵေႃႈလႆႈၽိူဝ်ႇႁေႃးယဝ်ႉ ၶႃႈထၢမ် တၢင်းႁႃႈသဵၼ်ႈၼႆႉ ၶႃႈၵေႃႈႁေႃးၼႄၼႃႇ ၽိတ်းသိၼ် ၵႃႇဢပႄႇ ၵႃႇမ တႃႇၼ သီႇလၼႆႉ ရူႇပၵုသူဝ်ႇ ဢရူႇပၵုသူဝ်ႇ လေႃးၵုတ်ႉတရၵုသူဝ်ႇၼႆႉ ႁေႃးၼႄပၼ် တြႃးၸိူင်ႉၼႆ ၶဝ်ၵေႃႈဢမ်ႇယိၼ်း ၶဝ်ဢမ်ႇယိၼ်း ပေႃးယိၼ်းၸိူင်ႉၼႆ ၸင်ႇႁူႉတူဝ် ဢေႃႈ ၵဝ်မီးၵႃႈၼႆႉလူင်ၼႆႉ ၵဝ်လႄႇယူႇၼႂ်းသမထၼႆႉလူင်ၼႆႉ မၢင်ၵမ်းၵေႃႈ ယူႇၼႂ်းတႃႇၼသီႇလၵေႃႈလူင်ၼႆႉၼႆႉ ပေႃးႁူႉတူဝ်ၼႆ ၶႃႈထၢမ် တေၵႂႃႇသဵၼ်ႈလႂ် ႁႃႈသဵၼ်ႈၼႆႉၼႆႉ ႁဵတ်းၼႆတိၵ်းတိၵ်းၼႃႇ တေၵႂႃႇသဵၼ်ႈၼႆႉၼႃႇ သႃႇ သီႇသဵၼ်ႈၼႆႉ ဢမ်ႇၵႂႃႇၼႃႇ ၵႂႃႇသဵၼ်ႈၵေႃႈ တေဢဝ်ပႅတ်ႈဢတ်ႉတမၼ်းၼႆႉ မၼ်းၼႃႇ ပေႃးယဝ်ႉၵေႃႈ တေၵႂႃႇႁႄႉဝၼ်းၼႃႇ တေၵႂႃႇဝႆႈႁႄႉဝၼ်းၼႃႇ ၸဝ်ႈပူႇထီးၼႆႉ မီးၵႃႈလႂ် ၶႃႈတေၵႂႃႇႁႄႉဝၼ်းၼႃႇ မၼ်းယူႇၼွင်ၶၢႆဝႆႉၼႆႉ ဢေႃႈ တေမႃးႁႄႉဝၼ်းၼႆဝႃႇ တိူဝ်ႉၼႃႇ ႁႃႁေႃးတြႃးၼၢမ်ၸူၵ်ႉႁႃႉ ၼၢမ်ၸူၵ်ႉၼႆႉ ၼၢမ်ၸူၵ်ႉမၼ်းပဵၼ်ဢတ်ႉတၵမ်းလဵဝ်လူင် ၸဵပ်းႁူၵ်းဝၼ်းၼႆႉ မၼ်းယွၼ်ႉၼၢမ်ၸူၵ်ႉမေႃဢဝ်ဢွၵ်ႇၼၼ်ႉလူင်ၼႆႉ ႁမ်ႉၵႂႃႇၵိၼ်ယႃတိၵ်းတိၵ်း ၵႂႃႇထူဝ်းယႃၵိၼ်ယႃတိၵ်းတိၵ်း မၼ်းတေႁိုဝ်ႁၢႆ ပေႃးၼၢမ်ၸူၵ်ႉၶမ်ဝႆႉၼႆႉ ႁေႃးတြႃးၼၢမ်ၸူၵ်ႉ ၶမ်ၶႅၼ်းလီၼႃႇ ၶႅၼ်းၶႅၼ်းၸူမ်းၼႃႇ တေၵႂႃႇၸမ်ဢဝ်ၼၢမ်ဢွၵ်ႇၼႆႁႃႉဝႃႈ ၵႂႃႇ ပေႃးမီးပိၺ်ႇၺႃႇၼႆႉ မၼ်းတိုၼ်းႁပ်ႉဢၼ်ၼႃႇ ပေႃးမၼ်းႁပ်ႉၵေႃႈ မၼ်းမီးပိၺ်ႇၺႃႇ မၼ်းမီးပိၺ်ႇၺႃႇ မၼ်းတိုၼ်းၼႃႇ ပိၺ်ႇၺႃႇၶဝ်ၽၢႆၼႃႇ ဢေႃႈ ပေႃးၶဝ်ထွမ်ႇၵေႃႈ မၼ်းတိူဝ်ႉၶဝ်ၵမ်းလဵဝ်ၼႃႇ တိူဝ်ႉၸႂ်ၵမ်းလဵဝ်ဢႃႈ။ မိူၼ်ၼင်ႇ မႁႃႇလူင်ႁဝ်းၼၼ်ႉ ဝတ်ႉၼွင် မၼ်းၼႆႉၵေႃႈ မၢင်သမထၵေႃႈ ယူႇမီးၼႆႉ ဢဝ်သမထမႃးတၢင်ႇ ဢပျႄႇ ယႃႇမႃးတၢင်ႇပႃး ဢပျႄႇဝိပသ်သၼႃႇႁဝ်း။ ၵူဝ်ႁႃႉ မိူဝ်ႈလဵဝ် ၵူဝ် ယၢႆႉ 2 ဝၼ်း ၵူဝ်။ မီးၸဝ်ႈမႁႃႇပၢင်ႇ တင်းႁူႉၼမ်မၼ်းၼေႃႈ လဵၼ်ႈယိူမ်ႈ ၶၢမ်ႈဢဝ်ၼႆႉ ဝိပသ်သၼႃႇ ၶၢမ်ႈဢဝ်ၼႆႉ ၼိပ်ႉပၢၼ်ႇၼႆႉ မၼ်းလႆႈသင်သေမဵဝ်းလူး မၼ်းတႃႇလီၵႂႃႇလူင်ႁဵတ်းၼႆ မၼ်းဝႃႈၵူႈမဵဝ်းဢႃႈ ႁိုဝ် မႃးၺႃးတြႃးပေႃး ႁမ်ႉမီးၵေႃႉမႃးထၢင်ႇ ႁမ်ႉသင်လၢင်းၼႄ ႁမ်ႉၵႂႃႇတိူဝ်ႉမၼ်းတိၵ်းတိၵ်းႁေ သွင်သၢမ်ၵမ်းၵႂႃႇ သွင်သၢမ်ပွၵ်ႈၵႂႃႇ ၶိုၼ်းလႄႈၼႂ်ၼႃႇ ၺႃးသၢမ်တီႈ ၺႃးသၢမ်တီႈ မိူဝ်ႈလဵဝ်ၶႅၼ်းၼႃႇ မၼ်းၼႃႇ လူင်းဢႃႈ လူင်းၵေႃႉလဵဝ်မၼ်းၼႃႇ မၼ်းဢၢႆႁိုဝ် ဢၢႆဢႃႈ မၼ်းဢၢႆဢေႃႈ မၼ်းဢၢႆ။ ၸဝ်ႈဢႃႇၸၢၼ်ႇ ၸဝ်ႈဢႃႇဝၢတ်ႈလူင်ၵေႃႈဝႃႈ ဢလူဝ်း တြႃးမၼ်းၼႆႉ တြႃးၽၢတ်ႇတတ်းၼႆလူး မၼ်းတိူဝ်ႉၸႂ်မၼ်းၸွမ်းဢေႃႈ မၼ်းတိူဝ်ႉၸႂ်မၼ်းၸဝ်ႈၸွမ်းဢေႃႈ ၶႃႈဝႃႈ ပေႃးတေပႆယူႇသီႇသဵၼ်ႈၼႆႉ မၼ်းဢမ်ႇၸႂ်ႈပုတ်ႉထၽႃႇသႃႇ တေဝႃႈႁိုဝ်ၵေႃႈယဝ်ႉဢႃႈ။ ပေႃးမိူဝ်ႈလႂ်ဢမ်ႇပႆၸွမ်းၽြႃး ပႆၸွမ်းၽြႃး တင်းဢမ်ႇၸႂ်ႈပုတ်ႉထၽႃႇသႃႇ ၶႃႈဝႃႈ။ မီးပႅတ်ႇၵေႃႉၵူၺ်း ဢၼ်ၽြႃးႁပ်ႉၶၢမ်ႇၼႆႉ မီးပႅတ်ႇၵေႃႉၵူၺ်းၼႆ ၶႃႈဝႃႈႁႂ်ႈၼႆ တိူဝ်ႉၵမ်းလဵဝ်ၶႃႈ တူၵ်းၸႂ် မီးပႅတ်ႇၵေႃႉၵူၺ်း။ သီႇၵေႃႉဝႆႉ မၵ်ႉဢႃႇၸႃႇရသီႇပႃးၼၼ်ႉၼႃႇ ပႆၸွမ်းၽြႃးပဵၼ်ၸဝ်ႈ။ ဢေႃႈ။ မၵ်ႉဢႃႇၸႃႇရသီႇဢၼ်ၼိုင်ႈ ၸဝ်ႈလႂ်တေမၵ်ႉဢႃႇၸႃႇရ ၸႂ်ႈမၵ်ႉဢႃႇၸႃႇရ ဢၼႃႇၵႃႇမၵ်ႉဢႃႇၸႃႇရ ဢထမၵ်ႉဢႃႇၸႃႇရ ပေႃးဢႃႇၸႃႇရယဝ်ႉ တေၶွင်မၼ်းတေပဵၼ်လုၵ်ႈၸဝ်ႈၽြႃးယဝ်ႉၼၼ်ႉၼႃႇ။ ဢေႃႈ။ ၼႆႉဢႃႇၸႃႇရၼႆႉ ၸွမ်းၽြႃးပဵၼ်ၸဝ်ႈ။ မီးပုထုၸၼ်ႇၵေႃႉလဵဝ်ၶႃႈၼေႃႈ။ ဢေႃႈ ပုထုၸၼ်ႇမီးၵေႃႉလဵဝ် ပုထုၸၼ်ႇၵေႃႉၼၼ်ႉ သွၼ်ထွမ်ႇထၢမ်မူၼ်ႈ ပျေႉၸုင်ႇ ဢၼုပေႃးထၺၢၼ်ႇတြႃးႁႃႈပိူင်ၼႆႉ သွၼ်ထွမ်ႇထၢမ်မူၼ်ႈ ၸဝ်ႈဢုမ်ႇဢၼ်ႇ ၼႆႉႁွင်ႉဝႃႈ ဢၼုပေႃးထၺၢၼ်ႇ။ ပေႃးဢၼုပေႃးထၺၢၼ်ႇတြႃးႁႃႈပိူင်မီးယဝ်ႉၼႆႉ ယႃႇတေၵႂႃႇၶဝ်ႈလႆႈ လွၵ်းပုထုၸၼ်ႇ မၵ်ႉၵဢႃႇၸႃႇရလႆႈၼႃႇ။ ဢေႃႈ။ ၸိူင်ႉၶဝ်မႃးမီးယူႇပႃႇမႆႉ ၼႂ်းသူၼ်မၢၵ်ႇၸွၵ်းၼၼ်ႉၼႃႇ ဢဝ်ၺႃးၶဝ်။ ၶႃႈထွမ်ႇၵႃႈၶၢဝ်ႇၼႆႉ မၼ်းၸႂ်ႈယႁၢၼ်းၼႃႇလူင် မႃးႁဵတ်းၵၢၼ်သင်ႁူႉ မႃးတူၺ်းပဵတ်ႇတၢင်ႇ တူၺ်းလၢႆးမိုဝ်း တူၺ်းသင် ပၼ်လုၵ်ႈဢွၼ်ႇၶဝ် ဢဝ်ၶဝ်မဝ်းႁႂ်ႈၼၼ်ႉဢေႃႈ။ ၵူၼ်းမဝ်း မီးႁႃႉ လွင်ႈတြႃးဢွၵ်ႇလွတ်ႈၼၼ်ႉ မၼ်းမီး။ ဢေႃႈ ၶဝ်ၵျၢင်ႉႁဵတ်းဢဝ်ၸိုဝ်ႈၶဝ်ဢႃႈ။ ဢေႃႈ ၶဝ်ႁဵတ်းဢဝ်ၸိုဝ်ႈၶဝ် ၶဝ်လႆႈၸိုဝ်ႈ ႁႂ်ႈလႆႈၸိုဝ်ႈၼၼ်ႉၼႃႇ။ ဢေႃႈ။ ၶဝ်ၵၢဝ်ႇဝႃႈ ၼႂ်းသူၼ်ၵႃႈၼႆႈၵႃႈၼႆႈ လႆႈၸိုဝ်ႈလႆႈသဵင်ၵၼ်။ ဢေႃႈ။ ဢဝ်ႁၢင်ႈၽၢင်ၼႆႉ။ ၸဝ်ႈၶၼႃႉတမ်းပူၼ်းၶဝ် ၶိုၼ်ႈမိူဝ်းႁႃႁႃလူး။ မၼ်းလုၵ်ႈဢွၼ်ႇၼုမ်ႇ ၶိုၼ်ႈတိၵ်းတိၵ်း ၶိုၼ်ႈတိၵ်းတိၵ်း ပိူၼ်ႈၵႂႃႇသၢင်ႈတူၺ်းၼႃႇ ပဵၼ်လုၵ်ႈၽႂ် လုၵ်ႈၵႃႈလႂ်မႃး ႁဵတ်းလီႁဵတ်းႁၢႆႉ ၶိုၼ်းႁၢမ်ႈဝႆႉ။ ၵူႈပွၵ်ႈၼႆႉ လုၵ်ႈဢွၼ်ႇ ၵၢင်ၶမ်ႈၵၢင်ၶိုၼ်းၼႆႉ ၶိုၼ်ႈၵႂႃႇ တေႃႇၽႅဝ် 1 မူင်း 2 ဝၢႆး မိူဝ်းၼႃႈလူင်းမႃးၼႃႇ။ တေႃႈလဵဝ်ၼႆႉ မီးၵၢင်ၶိုၼ်း မီးၵၢင်ဝၼ်းၼႆႉ မီးယူႇၶႃႈၼႆႉ။ လႄႇၶိုၼ်ႈလႄႇလူင်းၼႆႉ ပေႃးပဵၼ်ၵူၼ်းႁႃတြႃး ယိၼ်းၶၢဝ်ႇ ပေႃးဢုၼ်ႇၼိုင်ႈလူင်းမႃးၼႃႇ ၼၼ်ႉၸႂ်ႈၵူၼ်းႁႃတြႃးလူင်။ ဢၢႆႁွမ်တြႃးၼႆႉ ႁွမ်ၼႃႇ ထၢမ်ႁႃလုၵ်ႈဢွၼ်ႇ ၵူၼ်းဝၢၼ်ႈတိၵ်းတိၵ်း ႁမ်ႉၵူၼ်းၶီႈယႃႈ ၸဝ်ႈၶီႈယႃႈတင်းမူတ်းဢႃႈ ၶိုၼ်ႈၼၼ်ႉၼႃႇ မီးၵူဝ်ၼႃႇ။ ၵူၼ်းဝၢၼ်ႈၶဝ်ၵေႃႈၵူဝ် မိူဝ်ႈလဵဝ်ႁၢမ်ႈဢႃႈ ၵၢင်ၶိုၼ်းပၼ်ၶိုၼ်ႈ။ မိူဝ်ႈဝႃးၶဝ်မႃးၸွႆႈၵၼ်ၼၼ်ႉ 20,000 ပၢႆ။ ဢေႃႈ 11,019 ဝၢတ်ႇ ဢေႃႈ။ 11,019 ဝၢတ်ႇ။ လၢႆၵေႃႉၼၼ်ႉ။ ၶဝ်ပီႈၼွင်ႉၵၼ်ၵူၺ်းဢႃႈ။ ၶဝ်ပီႈၼွင်ႉ ၶဝ်ဝႃႈ ပႆႇၸႂ်ႉၽႃႈပႃႇၼႆဝႃႇ။ မႃးဝႆႈမႄႈၵူၺ်းၼႆဝႃႇ။ မႃးဝႆႈမႄႈယဝ်ႉၵေႃႈ လူႇၸွမ်းႁေဢိတ်းၼိုင်ႈၼႆ။ 11,019 ဝၢတ်ႇဢႃႈ။ 11,019 ဝၢတ်ႇ လီယူႇႁႃႉ။ ပဵၼ်လုၵ်ႈမႄႈထဝ်ႈၽိမ်းၼႆႉ သွင်ၵေႃႉ။ ႁမ်ႉလုၵ်ႈပႂ်ႉ။ ဢၼ်ၼၼ်ႉႁမ်ႉပဵၼ်ပီႈၼွင်ႉလုၵ်ႈပႂ်ႉ တင်းမူတ်းတင်းသဵင်ႈၼၼ်ႉၼႃႇ။ ဢဝ်ၵၼ်မႃးၼႆႉ ဢဝ်ၵၼ်မႃး။ တြႃးပႆႇၶဝ်ႈ ၶဝ်ၼႆႉပဵၼ်တႃႇၼသီႇလၼမ်ၼမ်ဢႃႈ မႃးဝႆႈမႄႈၶဝ်ၵူၺ်း။ ပဵၼ်ၼွၵ်ႈသႃႇသၼႃႇ။ ဢေႃႈ ပႆႇၶဝ်ႈႁႃႉ ပႆႇၶဝ်ႈ ပႆႇႁူႉ မိၼ်လၢတ်ႈ ၵႆၼႃႇဢေႃႈ။ ဝၢၼ်ႈၶဝ်မိူင်းၶဝ်ၼႆႉ ပဵၼ်မိူင်းလပ်းသိင်ႇၶႃႈလူင်။ တြႃးၸိူင်ႉၼႆ မီးႁႃႉလူင်။ မီးတြႃးတႃႇၼသီႇလၵူၺ်းၼႃႇ မီး။ မိူၼ်ၸိူင်ႉတီႈဢႃႇၸၢၼ်ႇထဝီသၵ်းၵႂႃႇယူႇၼၼ်ႉၼႃႇ တိုၼ်းမီး တိုၼ်းမီး ဢႃႇၸၢၼ်ႇဝႃႈ တြႃးႁေႃးဢွၵ်ႇလွတ်ႈ တိုၼ်းမီးၶႃႈဝႃႈ။ တၢင်းလီဢဵတ်းလူၼႆႉၼႃႇ။ ဢေႃႈ ၶဝ်ၸွမ်းၼႃႇ ပေႃးၶဝ်လူ ၶဝ်လွင်း ၶဝ်လူလွင်းသမ်ႉၵေႃႈ ဢူဝ်ႈ ၶဝ်ထႅဝ်ႁႂ်ႈလွင်း။ ဢေႃႈ ယူႇသိုဝ်ႈသေႇသေႇ ၼပ်ႉၼပ်ႉထိုဝ်ထိုဝ်ၼႆႉ ၵူၼ်းဢၼ်ၵႂႃႇႁေႃးတြႃးပၼ်ၶဝ်ၼႆႉၵေႃႈ မီးၼႆ ဢီးလူၶဝ်ၼႃႇၼႆႉ။ ဢေႃႈ ႁေႃးယဝ်ႉ ၵမ်းၼႆႉ ၵူၼ်းဝၢၼ်ႈၶဝ် တႃလႅင်းမႃး ၽႆးမီးဢႃႈ ၽႆးလႅင်းမႃး ၸမ်တေမႃးႁဵတ်းၵၢၼ်တြႃး ၼင်ႈတြႃး ၸဝ်ႈဢႃႇဝၢတ်ႈလူင်ႁမ်ႉ ႁဵတ်းၼႆ ဢမ်ႇယူႇလႆႈဢႃႈ ၸိူၵ်ႈ ဢမ်ႇယူႇလႆႈဢႃႈၼေႃႈ။ ၶဝ်တေမႃးႁဵတ်းၵျွင်းပၼ် ႁဵတ်းၵျွင်းၵမ်ႇမထၢၼ်း ႁဵတ်းသင်ပၼ် မၼ်းၵႂႃႇၶၢမ်ႈၼႃႈၵၢႆတႃ ၸဝ်ႈဢႃႇဝၢတ်ႈႁေ ဢမ်ႇယူႇလႆႈဢႃႈ လႆႈပၢႆႈၵႂႃႇယူႇ ပဵၼ်ၼၼ်ၼႃႇ ၵၢင်ၼမ်ႉပႆ မႃးႁႃႉ လုၵ်ႈပေႃႈထဝ်ႈၸၢႆးႁႃႉ။ ႁႃႉ လုၵ်ႈႁႃႉ။ ဢေႃႈ လုၵ်ႈယိင်း။ လီ ပေႃႈထဝ်ႈၸၢႆးဢဝ်မိူဝ်းၼင်ႈလႄႈမႃးၼႆဝႃႈ ၵႃႈတေပၼ်မႃးၽၼ်းၼႆဝႃႈ ဢမ်ႇဢဝ်ၼႆဝႃႈ။ ၶဝ်မႃးၸွမ်း ၸူဝ်ႈၶဝ်မႃးၸွမ်းလၢႆ ပီမူႇပီၵၢႆဝႃႈ တၼ်းၵၢၼ်ၵေႃႈၼမ် မိူဝ်ႈလႂ်ၵေႃႈ ၵၢၼ်မႃးသုၵ်ႉသၵ်ႉ မိူဝ်ႈလႂ်ၵေႃႈ ၵၢၼ်မႃးသုၵ်ႉသၵ်ႉၼႆဝႃႈ။ လီဢႃႈ။ ၵႃႈလႄႈၵေႃႈ တေပၼ်မႃးၽၼ်းၼႆဝႃႈ ဢမ်ႇဢဝ် ၵႃႈတေၵႂႃႇယူႇၼႃႇ။ လီဢႃႈ ၼၼ်ႉၼႃႇ ၼၼ်ႉၼႃႇ ၵၢမ်ႇလီပေႃႈဢွၼ်မႃး။ ပေႃးလီပေႃႈၵေႃႈ ပိူၼ်ႈမႃးၵေႃႈ တေဝႃႈ မၼ်းလီမႃး တေဝႃႈၼႆၶႃႈ ယူႇၼေႃႈ။ ၸႂ်ႉမိူဝ်ႈလႂ်ၵေႃႈ မၼ်းတၼ်း တေဝႃႈၼႆၵႃႈ။ လီဢႃႈ ၶတ်းၸႂ်လေႃႈ။ ဢေႃႈ မိူဝ်ႈလဵဝ်ၼႆႉၵေႃႈ ယူႇယူႇတူၺ်းတူၺ်းၵႂႃႇ မိူဝ်ႈၽုၵ်ႈ ႁဝ်းတေတႄႇပၢင်ၵၢင်ၶမ်ႈဢႃႈ။ ဢေႃႈ 5 မူင်း 6 မူင်းၼႆႉ ႁဝ်းတေမႃးဢုပ်ႇၵၼ်။ ဢေႃႈ ပေႃး 7 မူင်း ယင်းမႃးဢဝ်တြႃးၼေႃႈ မႃးၶိုၼ်ႈတြႃး ဢဝ်ၼိူဝ်ၼႆႉၼႃႇ။ မိူဝ်ႈၼႆႉၵေႃႈ ယူႇထမ်ႇမတႃႇၵႂႃႇ ထွမ်ႇမႄႈၶၢဝ်ၶဝ်ၵႂႃႇၼေႃႈ ပိူၼ်ႈယူႇပိူၼ်ႈၵိၼ်ၸိူဝ်း ပၼ်ယူႇႁွင်ႈၼၼ်ႉၼႃႇ။ ဢေႃႈ လီဢႃႈ မႃးၸဝ်ႉလူး။ ၵေႃႈမီးပီႈၼွင်ႉပိူၼ်ႈပတိပတ်ႉမႃးထႅင်ႈၼမ်ၵေႃႈ ဢဝ်မႃးထႅင်ႈၵေႃႈလႆႈၼႃႇ။ ပေႃးမီးၵူၼ်းထဝ်ႈ ဢေႃႈ ပေႃးမီးၵူၼ်းထဝ်ႈႁဝ်းလၢႆၵႂႃႇယူႇတၢင်းပုၼ်ႉၵေႃႈလႆႈ။ ဢေႃႈ တၢင်းပုၼ်ႉမီးပႅတ်ႇႁွင်ႈၵၼ်ၼႃႇ။ ဢေႃႈ ႁွင်ႈၼမ်ႉၵၼ်လင်ႁဵတ်း။ ၵေႃႈလႆႈယူႇၸိူင်ႉႁိုဝ်ၵေႃႈလႆႈဢႃႈ ၶဝ်ဝႃႈၼႃႇ။ ပေႃးမီးၵူၼ်းထဝ်ႈမႃး ႁဝ်းယူႇၵႃႈၼႆႈၵေႃႈလီဢႃႈ ၸမ်။ ဢေႃႈ လႆႈ လီဢႃႈ ပၢၼ်ၼၼ်ႉတႄႉ ဢမ်ႇပေႃးၼမ်။ ဢေႃႈ ဢမ်ႇပေႃးၶႂ်ႈႁႂ်ႈၼမ်။ ယွၼ်ႉပိူဝ်ႈမၼ်းတေလႆႈၵႂႃႇဢယုထယႃး။ ဢေႃႈ ပေႃးယဝ်ႉပၢင်တြႃးလႄႈ လိုဝ်ႈဝၼ်းလဵဝ်ၵေႃႈၵႂႃႇၼႃႇ။ ဢယုထယႃးၼႆႉ ဢလူဝ်ႇ ပေႃးႁိူဝ်ႉပေႃးၼၢဝ်လူင် လႆႈဢုပ်ႇတိၵ်းတိၵ်းဢႃႈ သုတ်းဝၼ်း သုတ်းဝၼ်း ထၢမ်တိၵ်းတိၵ်း မႃးတိၵ်းတိၵ်း။ ၶႃႈၼႆႉ ၶဝ်ထၢမ်ဢုပ်ႇၼႆႉ သဵင်ပေႃးဢမ်ႇမီးႁၢႆၵႂႃႇ။ ပေႃးဢုပ်ႇၼႆႉမႃး ၶေႃးၸဵပ်းပဵၼ်ၶေႃးယၢင်။ ၶႃႈ လႃႈ ၵႃႈ ဢူဝ်ႈ ၶဝ်ပိင်ႇၺႃႇဢႃႈ ထၢမ်တိၵ်းတိၵ်းဢႃႈ။ ပေႃးထၢမ် ၶႂ်ႈႁူႉ ၶႂ်ႈႁူႉတိၵ်းတိၵ်း ႁဵတ်းၼၼ်တိၵ်းတိၵ်း။ ဢလူဝ်း ၶဝ် ၵူၼ်းပိၺ်ႇၺႃႇလၢႆလၢႆ ဢၼ်ထၢမ်ၼၼ်ႉၼႃႇ ပေႃးထၢမ်ႁူႉယဝ်ႉ ၸူဝ်းၵၼ်မႃးတိၵ်းတိၵ်းၵမ်းၼႆႉ ဢဝ်ဢူၺ်းၵေႃႉမႃးတိၵ်းတိၵ်း ၼမ်မႃး ၼမ်မႃးတိၵ်းတိၵ်း။ ပွင်ႇမိူဝ်ႈၼႃႇ မိူဝ်ႈသၼ်ႇတေႃႇ။ ယွၼ်းမႃးႁႂ်ႈ 3 ဝၼ်းၵၼ်လႄႈလူး။ ၼႆဝႃႈ။ ဢၢၼ်ႇၸမ်တူၺ်း 3 ဝၼ်း။ မႃးပွၵ်ႈဢႃႈလူး။ ဢေႃႈ မႃးပွၵ်ႈ ပွၵ်ႈသွင်ပွၵ်ႈႁႃႉ ပွၵ်ႈၼိုင်ႈ ပွၵ်ႈၼိုင်ႈ မႃးပွၵ်ႈၼိုင်ႈ။ မိူဝ်ႈယူႇသုမ်ႉဢႃႈ သုမ်ႉလင်ၼိူဝ်ၼႆႉ။ ဢေႃႈ ၼႆႉ မႃးပွၵ်ႈဢႃႈ။ ဢဝ်ဝႆႉ 10 ဝၼ်းၼႃႇ။ ၶတ်းၸႂ်မႃးတႄႉတႄႉဝႃႈ 3 ဝၼ်းၼႆႉ ပေႃးလႆႈ 3 ဝၼ်း မိူဝ်ႈၽုၵ်ႈၼပ်ႉႁႃႉၼႃႇ ဢဝ်ဝၼ်းတႄႇၼင်ႈႁဵတ်းၵမ်းလဵဝ် မိူဝ်ႈၽုၵ်ႈၼႆႉမႃးၶမ်ႈလူး မိူဝ်ႈႁိုဝ်းမိူဝ်ႈၼိုင်ႈ 3 ဝၼ်း ပေႃးလႆႈ 3 ဝၼ်းၼႆႉ ၶႅမ်ႉႁႃႉ။